ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတူဝ်ၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း တႅပ်းတတ်းပဵၼ်ဢၼတ်ႉတၼႆႉ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ်ၼႆႉ။ ၼႆႉ ပေႃးပွင်ႇၸႅင်ႈလႅင်းသႂ် ၼႆႉၼႆႉၵေႃႈ ပွင်ႇဝႃႈ မၼ်းဢမ်ႇမီးဢတ်ႉတ။ တီႈမၼ်းယင်းတိုၵ်ႉမီးဢတ်ႉတၼႆႉ ဢတ်ႉတၼႆႉ မၼ်းၸႅၵ်ႇၽႄဝႆႉ မီးသွင်တူဝ် ဢတ်ႉတၼွၵ်ႈလႄႈ ဢတ်ႉတၼႂ်းဢႃႈ။ ပေႃးမႃးလွင်ႈႁဝ်းၵေႃႈ ပဵၼ်ဢတ်ႉတႁဝ်းၼၼ်ႉၼႃႇ။ ဢတ်ႉတႁဝ်းပဵၼ်သင်လႃႇ၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် သႂ်ႈၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ႁူၵဝ် တႃၵဝ် ႁူးလင်ၵဝ် သူပ်းၵဝ် တူဝ်ၵဝ် ၸိူဝ်းၼႆႉ မၼ်းပဵၼ်ဢတ်ႉတၼႆ။ ဢတ်ႉတၼွၵ်ႈၼၼ်ႉၼႆႉၶႃႈ ပဵၼ်တီႈယူႇတၼ်းသဝ်း ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ပဵၼ်ၸိူဝ်ႉပဵၼ်ၶိူဝ်း ပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈၼွင်ႉတပႄး ပဵၼ်တီႈယူႇတၼ်းသဝ်း ပဵၼ်လွင်ႈၸႂ်ႉလွင်ႈသွႆ ၵႂႃႇၵူႈၸိူဝ်ႉၵူႈလွင်ႈၵူႈပိူင်ၼၼ်ႉ ၼႆႉ ဢတ်ႉတၼွၵ်ႈၼႆႉ မၼ်းတိုၼ်းႁၼ်လႆႈလီလီၼႆႉ ႁၼ်လႆႈလီလီသိုဝ်ႈၼႆႉ ပေႃးႁဝ်းဢမ်ႇပႆႇႁၼ်ၸဵပ်း ၸႂ်ၼႆႉမၼ်းပိဝ် ပေႃးဝႃႈၸႂ်မၼ်းပိဝ်မႃးၼႆၼၼ်ႉ ႁဝ်းတူၺ်းမိူဝ်ႈလဵဝ်ၵေႃႈႁၼ်ၼႃႇ တူၺ်းမိူဝ်ႈလဵဝ်ႁၼ်သိုဝ်ႈလႃႇၼႆ။ မိူဝ်ႈၽုၵ်ႈမႃး တေႁဵတ်းႁိုဝ်၊ တေႁၢင်ႈႁႅၼ်းသိုဝ်ႈႁိုဝ်၊ မၼ်းတိုၼ်းႁၼ်ၵမ်းလဵဝ် ဢတ်ႉတတၢင်းၼွၵ်ႈၼၼ်ႉ တႄႇမၼ်းႁႅင်းသၢင်ႈပွင်ဝႆႉၼၼ်ႉ။ ဢတ်ႉတၼွၵ်ႈၼႆႉ ပေႃးဝၢင်းလႆႈၼႆၼႆႉ ပေႃးဝၢင်းလႆႈဢတ်ႉတၼွၵ်ႈၼၼ်ႉ ဢတ်ႉတၼႂ်းၼႆႉ မၼ်းၵေႃႈႁိုဝ်ဝႃႈ ႁဝ်းလူဝ်ႇႁတ်းၵႄႈ။ ဢၼ်တီႈမၼ်းဝၢင်းယၢပ်ႇၼၼ်ႉ ဢတ်ႉတၼွၵ်ႈမၼ်းၵဝ်း။ ပေႃးႁဝ်းမႃးထတ်းသၢင်တူၺ်းၼႆႉ ပေႃးဢတ်ႉတၼွၵ်ႈဢမ်ႇမီးယဝ်ႉၼႆၼႆႉ ႁဝ်းလူဝ်ႇပေႉတူဝ်ပေႉၸႂ် လူဝ်ႇႁဵတ်းႁတ်းႁတ်း ဢမ်ႇလူဝ်ႇႁၵ်ႉတူဝ်ၵူဝ်တၢႆ။ တူၺ်းထိုင်ပေႃးသုတ်းပၵ်းသုတ်းပိူင်တူၺ်း မၼ်းတေပဵၼ်ႁိုဝ်။ ႁတ်းၸုၼ်ႉတူၺ်းလီလီတူၺ်း မၼ်းတေပဵၼ်ႁိုဝ်။ မၼ်းၵွႆမိူဝ်ႈလႂ်မိူဝ်ႈၼၼ်ႉၵမ်းလဵဝ်။ ၸင်ႇဝႃႈ တီႈမၼ်းၼိပ်ႉၸႃႇႁဝ်းဝႆႉသေႇသေႇၼႆႉ ဢတ်ႉတၼွၵ်ႈ မၼ်းယႃႉၵေႃႈဝႆႉသေႇသေႇ။ ပေႃးႁဝ်းဝၢင်းၼႆ ဢတ်ႉတၼွၵ်ႈႁဝ်းၼႆႉ ႁဝ်းလူဝ်ႇပေႉတူဝ်ပေႉၸႂ် လူဝ်ႇႁတ်း ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၸဵပ်းလႄႈတုၵ်ႉၶၼႆႉ မၼ်းပဵၼ်ၶွင်လီ မၼ်းပဵၼ်ယႃႈယႃလီၼႃႇ။ ပေႃးႁၼ်ၸဵပ်းႁၼ်တုၵ်ႉၶၼႆၼႆႉ ၸႂ်မၼ်းပိဝ် ၸႂ်မၼ်းယူႇတီႈၼႆႈ။ ပေႃးဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶလီလီၼႆၼႆႉ ၸႂ်ပိဝ်ၵႂႃႇတၢင်းႁေႃတၢင်းႁိူၼ်း ပိဝ်ၵႂႃႇ ပေႃးၸွတ်ႇပေႃးၸေးမူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၶုၼ်ၶမ်းၽြႃးပဵၼ်ၸဝ်ႈၼႆႉ တတ်းဢတ်ႉတတၢင်းၼွၵ်ႈၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၵပ်းၵၢႆႇလူၺ်ႈ ပႃႇရမီႇ 10 ပိူင် ပႃႇရမီႇဢၼ်ယၢပ်ႇယၢပ်ႇ ယၢပ်ႇယၢပ်ႇၼၼ်ႉ ပေႃးပွင်ႇၵႂၢမ်းႁဝ်းၼႆႉသမ်ႉ ပႃႇရမီႇတီႈမၼ်းတူၺ်းႁၼ်ၼၼ်ႉ ၵပ်းၵၢႆႇလူၺ်ႈဢုၵ်ႉၸႃႇရတၼႃႇ ၵပ်းၵၢႆႇလူၺ်ႈဝၢၼ်ႈမိူင်း ၵပ်းၵၢႆႇလူၺ်ႈဢႃႇၼႃႇဢမ်ႇၼၢတ်ႈ ႁဝ်းဝႃႈ တသပႃႇရမီႇ ၵပ်းၵၢႆႇလူၺ်ႈတီႈယူႇတၼ်းသဝ်း ဝၢၼ်ႈမိူင်း ဢုၵ်ႉၸႃႇ ၶူဝ်းၶွင်ငိုၼ်းၶမ်း တသဢုပပႃႇရမီႇ ၵပ်းၵၢႆႇလူၺ်ႈဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ တသပႃႇရမီႇၼၼ်ႉ ၵပ်းၵၢႆႇလူၺ်ႈလုၵ်ႈလၢင်း ၵပ်းၵၢႆႇလူၺ်ႈမေး ၵပ်းၵၢႆႇလူၺ်ႈပေႃႈမႄႈ ၵပ်းၵၢႆႇလူၺ်ႈဝၢၼ်ႈမိူင်း ၵူႈၸိူဝ်ႉၵူႈလွင်ႈ။ တသဢုပပႃႇရမီႇၼႆႉ ၵပ်းၵၢႆႇလူၺ်ႈဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ ပဵၼ်တပ်းပဵၼ်ပွတ်ႇပဵၼ်မၢၵ်ႇတႃၼႆႉ ပဵၼ်မိုဝ်းပဵၼ်ၶႃၼႆႉ ၸိူဝ်းၼႆႉ တသဢုပပႃႇရမီႇ။ တသပရမတ်ႉထပႃႇရမီႇၼၼ်ႉၼႆႉ ၵပ်းၵၢႆႇလူၺ်ႈဢသၢၵ်ႈၸဝ်ႈၵဝ်ႇ။ ၸင်ႇဝႃႈ ပႃႇရမီႇ 10 ပိူင် ပေႃးၽႄႈတိုၼ်းယဝ်ႉ မီးယူႇ 30 ၼႆႉ ၽြႃးပဵၼ်ၸဝ်ႈႁဝ်း ပုၼ်ႈတႃႇတေၶျွတ်ႈဢဝ်ဝေႇၼေယျသတ်ႉတဝႃႇ ယူႇၸွမ်းၶိူဝ်းလႂ်မဵဝ်းလႂ်ၼႆၵေႃႈ ၸွႆႈထႅမ်ၶိူဝ်းၼၼ်ႉ ဢမ်ႇပွႆႇၽႃႈဝၢင်းပႅတ်ႈ ဢမ်ႇဢဝ်တူဝ်ၸဝ်ႈၵဝ်ႇ ပူၼ်ႉႁင်းၵူၺ်းၼႆ ပဵၼ်မဵဝ်းလႂ်ၵေႃႈ ႁၵ်ႉမဵဝ်းၼၼ်ႉ မိူၼ်ၼင်ႇ မိူဝ်ႈပဵၼ်လိင်းၵေႃႈ ႁၵ်ႉၸိူဝ်ႉၶိူဝ်းလိင်း၊ မိူဝ်ႈပဵၼ်တိုင်ၶမ်းၼႆၵေႃႈ ႁၵ်ႉၸိူဝ်ႉၶိူဝ်းတိုင်ၶမ်း၊ မိူဝ်ႈပဵၼ်မႃၼႆၵေႃႈ ႁၵ်ႉၸိူဝ်ႉၶိူဝ်းမႃ။ ၽြႃးပဵၼ်ၸဝ်ႈၼႆႉ ၸင်ႇဝႃႈ ၸဝ်ႈပႃႇရမီႇၼႆႉ ဢမ်ႇဢဝ်တူဝ်ၸဝ်ႈၵဝ်ႇ။ ပေႃးဝႃႈမၼ်းၸဝ်ႈယူႇတီႈလႂ်ၼႆၵေႃႈ ၸိူဝ်ႉၶိူဝ်းမၼ်းၼႆႉ ၵတ်းယဵၼ်ၵႂႃႇ။ ဢမ်ႇၸႂ်ႈဝႃႈၸိူဝ်ႉၶိူဝ်း မိူၼ်ၼင်ႇ ၽြႃးပဵၼ်ၸဝ်ႈပဵၼ်တိုင်ၶမ်းၼၼ်ႉ မၼ်းမီးဢဝ်လွင်ႈဢီႈသင်လႃႇၼႆ ဢဝ်လွင်ႈဢီႈသင်လႄႈပဵၼ်ဢၵျွင်းမၼ်းလႄႈ ၸင်ႇတေႁေႃးၵပ်းၵၢႆႇလူၺ်ႈလွင်ႈတိုင်ၶမ်းၼၼ်ႉ ၵပ်းၵၢႆႇလူၺ်ႈ ၸဝ်ႈၵတ်ႉသပ ဢၼ်ပဵၼ်မႄႈမၼ်းၸဝ်ႈ မိူၼ်တိုၵ်ႉယူႇသဝ်းယူႇ တိုၵ်ႉပဵၼ်ၵူၼ်းယူႇ ဢဝ်လွင်ႈတၢင်းဢၼ်ၼၼ်ႉ ဢဝ်လွင်ႈတၢင်းတေႇဝတၢတ်ႈပဵၼ်ငဝ်းမၼ်း လႄႈသင် ဢဝ်လွင်ႈတၢင်း ၸိူဝ်းၼႆႉ မိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉ မိူဝ်ႈၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းယူႇ မၼ်းပဵၼ်ၵၢပ်ႈသႃႇသၼႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ပေႃးလႆႈမိူင်းလႆႈဝၢၼ်ႈလႂ်ၵေႃႈ ပိူၼ်ႈဢွၼ်ၵၼ်မႃးႁဵတ်းတြႃး ထွမ်ႇတြႃး ၵျၢင်ႉတိုဝ်းၵမ်တြႃး ပေႃးတဵမ်ဝၢၼ်ႈတဵမ်မိူင်းဢႃႈ။ ပွႆးတြႃးၼႆႉ ပေႃးမီးယူႇၵူႈဝၼ်းဝၼ်း၊ ၵၢၼ်လူႇၵၢၼ်တၢၼ်းၼႆႉ ပေႃးမီးယူႇတင်းၵူႈဝၼ်းဝၼ်းဢႃႈ။ မၼ်းတေၵိုၼ်းၵူၼ်း တေၼမ်ၵိူဝ်ၵေႃႈ ဢမ်ႇႁူႉ။ ဢၢၼ်ႇႁူဝ်ၶဝ်ဝႃႈ ၼႂ်းမိူင်းသႃႇဝတ်ႉထိၼၼ်ႉ ၵူၼ်းၵေႃႈ မၼ်းၼမ်ၼႃႇလူး၊ မီးပဵၼ် 60-70 လၢၼ်ႉၼၼ်ႉၼႃႇ။ ၵူၼ်းၼႂ်းမိူင်းသႃႇဝတ်ႉထိ ၼမ်လိူဝ်သေမိူင်းမၢၼ်ႈ မိူင်းပျီႇထွင်ႇၸု မိူင်းတႆး မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၵၢပ်ႈပၢၼ်ၶၢဝ်းယၢမ်းၼၼ်ႉ ဢရိယႃႇၵေႃႈၼမ်ၼႃႇ။ သေႃးတႃႇပၼ်ႇၼႆႉ တီႈၵႄႇသုတ်းမၼ်းၼႆႉ မီးယူႇ 50 လၢၼ်ႉ။ တီႈဢၼ်ပဵၼ်လွင်ႈသေႃးတႃႇပၼ်ႇ ပဵၼ်ပုတ်ႉထသႃႇသၼႃႇၼၼ်ႉ မီးယူႇ 10 လၢၼ်ႉ၊ တီႈဢၼ်မၼ်းၵပ်းၵၢႆႇလူၺ်ႈပုတ်ႉထသႃႇသၼႃႇ မီးယူႇ 10 လၢၼ်ႉ။ လႆႈဝႃႈပဵၼ်ပွႆးပဵၼ်လၢမ်း ၵၢၼ်ႁဵတ်းတၢင်းလီ ပဵၼ်ပွႆးပဵၼ်လၢမ်း တႃႇတေပိၵ်ႉပတူဢပႄႇသီႇၽုမ်ႇၼႆႉၼႃႇ။ ဢဝ်လွင်ႈတၢင်းတြႃး ဢဝ်လွင်ႈတၢင်းလူႇတၢင်းတၢၼ်း ပဵၼ်ပိူင်လူင်မၼ်းၼႃႇ။ မိူဝ်ႈၵၢပ်ႈပၢၼ်ၶၢဝ်းယၢမ်းၼၼ်ႉၼႃႇ ၵူၼ်းလူႇၵေႃႈလူႇတႄႉ ဢမ်ႇၸႂ်ႈဝႃႈလူႇသင်ႇၶႃႇရႁၢၼ်းၵူၺ်း။ ၵူၼ်းဢၼ်တုၵ်ႉၶ ၵူၼ်းဢမ်ႇမီးသင် ဢၼ်ပိူၼ်ႈမႃးႁူမ်ႈလူႇႁူမ်ႈတၢၼ်းၸွမ်းၼႆၵေႃႈ ပိူၼ်ႈလႆႈၵိၼ်လႆႈဝႃႈၸွမ်း။ မိူဝ်ႈၶၢဝ်းယၢမ်းၼၼ်ႉၼႃႇ ၵွပ်ႈပိူဝ်ႈၼၼ်ၼႆႉ မႄႈၸဝ်ႈၵတ်ႉသပၼၼ်ႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈ မၼ်းၼၢင်းၼၼ်ႉ ယူႇတီႈ သမ်ႉပဵၼ်ၶိူဝ်းပုင်ႇၼႃး။ ၵေႃႈလႄႈ ပေႃႈမႄႈဝႃႈ မိူဝ်းလူဝ်ႇၵူပ်ႉၵူႈဢဝ် ထိုင်ၶိင်ႇထိုင်ၶၢဝ်းထိုင်ယၢမ်းဢဝ် ဢသၢၵ်ႈၵေႃႈထိုင်ဢဝ်ဢႃႈ 16 17 ယဝ်ႉ လူဝ်ႇလႆႈတႄႇၼႃႈႁိူၼ်းၼႆ မၼ်းသမ်ႉဢမ်ႇၶႂ်ႈလႆႈဝႃႈ ဢမ်ႇၶႂ်ႈတႄႇ ဢမ်ႇၶႂ်ႈဢဝ်ၼႆဝႃႈ ဢိမ်ႇလႃႈ ဢမ်ႇၶႂ်ႈဢဝ် တႄႇၼႃႈႁိူၼ်းၼႆႉ ႁဵတ်းသင်ဢမ်ႇၶႂ်ႈဢဝ်လႃႇ။ ၶႃႈလုၵ်ႈၶႂ်ႈၵႂႃႇၶဝ်ႈပဵၼ်တၢင်းၵၢၼ်သႃႇသၼႃႇၵူၺ်းဢႃႈ ၼႆဝႃႈ။ ၼႆႉ တေႁဵတ်းတႄႇၼႃႈႁေႃတေႃႇႁိူၼ်းၼႆႉ ဢမ်ႇၶႂ်ႈႁဵတ်းၼႆဝႃႈ ဢမ်ႇလႆႈၼႆဝႃႈ ၶဝ်ဢမ်ႇပၼ်ၶႂၢင်ႉဝႃႈ။ ၵွပ်ႈပိူဝ်ႈ ပေႃႈမႄႈၶဝ်ၼႆႉ ပဵၼ်တိူင်းတိတ်ႉထိ ၶဝ်ဢမ်ႇပေႃးယုမ်ႇယမ် ပုတ်ႉထသႃႇသၼႃႇ ၶဝ်ၵေႃႈဢမ်ႇဢၼုၺၢတ်ႈ တေလႆႈတႄႇၼႃႈႁိူၼ်းၼႆ ၵူၺ်းၵႃႈ ဢမ်ႇလိူဝ်လႆႈဢႃႈ။ ၼႆႉ မိူဝ်ႈၵၢပ်ႈပၢၼ်ၶၢဝ်းယၢမ်းၼၼ်ႉ ပေႃးဢမ်ႇလႆႈဢၶႂၢင်ႉပေႃႈမႄႈ ဢမ်ႇၸၢင်ႈပဵၼ်။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈဢမ်ႇလိူဝ်လႆႈလႄႈ သမ်ႉၵႂႃႇတႄႇၼႃႈႁိူၼ်း ၶိူဝ်းၶဝ် ၶိူဝ်းလဵဝ်ၵၼ် ၶိူဝ်းၸၼ်ႉသုင် ၶိူဝ်းၸၼ်ႉၵၢင် ၶိူဝ်းၸၼ်ႉတႅမ်ႇမၼ်းၼႃႇ မၼ်းပဵၼ်ၶိူဝ်းၸၼ်ႉၵၢင် ၶိူဝ်းပုင်ႇၼႃးၶဝ် ၵေႃႈတႄႇၼႃႈႁေႃတေႃႇႁိူၼ်းၵႂႃႇၼႆႉ ပိူၼ်ႈသမ်ႉမီးပွႆးၼၵ်ႉၶၢတ်ႈဝႃႈ ၼႂ်းမိူင်းဢိၼ်းတီးယႃးၼႆႉ ပိူၼ်ႈမီးပွႆးၼၵ်ႉၶၢတ်ႈလႄႈ ပေႃးမီးပွႆးၼၵ်ႉၶၢတ်ႈၼႆႉ မၼ်းတေပဵၼ်ပွႆးပဵၼ်လၢမ်းၼၼ်ႉၵႃႈ။ မိူၼ်ၼင်ႇ ႁဝ်း ပီႈၼွင်ႉတႆးႁဝ်းၼႆႉၵေႃႈ ပွႆးပီမႂ်ႇတႆးႁႃႉ ၸိူဝ်းၼႆႉ ပွႆးၼၵ်ႉၶၢတ်ႈၼႆႉ မိူၼ်ၼင်ႇ ပွႆးပီမႂ်ႇတႆးၼႆႉ ပွႆးသၢင်းၸႅၼ်ႇၼႆႉ ၸိူဝ်းၼႆႉ ဢွၼ်ၵၼ်ႁဵတ်းႁၢင်ႈႁဵတ်း ဢၼ်ပဵၼ်ၸူႉ ဢၼ်ပဵၼ်ၽူဝ်ပဵၼ်မေးၵၼ်ၵေႃႈ ဢွၼ်ၵၼ်ႁဵတ်းႁၢင်ႈၼႆလႄႈ ၶဝ်ႈပွႆးၶဝ်ႈလၢမ်းၼၼ်ႉၼႃႇ။ ၽူဝ်တေႁဵတ်းႁၢင်ႈၼင်ႇၵဝ်ႇ ၵူၺ်းၵႃႈ မေးမၼ်းၼႆႉ ဢမ်ႇႁဵတ်းဝႃႈ။ ႁဵတ်းသင်လႃႇၼႆ သူၼႆႉ ႁဝ်းတေမိူဝ်းပွႆးမိူဝ်းလၢမ်း ၶူဝ်းမႂ်ႇမီးၵေႃႈဢမ်ႇၼုင်ႈ ၶိူင်ႈၵေႃႈဢမ်ႇႁၢင်ႈ ပေႃးဢမ်ႇႁဵတ်းႁၢင်ႈႁဵတ်းသင်သေၼႆဝႃႈ ၽူဝ်ဝႃႈမၼ်း ၵႂႃႇႁဵတ်းသင် ႁဵတ်းဢမ်ႇႁဵတ်းၵေႃႈ မၼ်းပဵၼ်ၶွင်တူႇၶွင်ၼဝ်ႈဝႆႉလူး မၼ်းတေလီလူလီတူၺ်းတီႈလႂ်ၼႆဝႃႈ။ ယူႇၸိူင်ႉၼႆ ႁဵတ်းၸိူင်ႉၼႆ ၼုင်ႈယူဝ်းယူဝ်းၵႂႃႇၸိူင်ႉၼႆ တေၵႂႃႇႁဵတ်းႁၢင်ႈၼႄၽႂ်ၼႆဝႃႈ။ မၼ်းပဵၼ်ၵွင်တူႇၵွင်လဝ်ႈဝႆႉၼႆဝႃႈ ၶၼ်ႇထႃႇႁဝ်းၼႆႉ တူဝ်ႁဝ်းၼႆႉ မၼ်းပဵၼ်တီႈလူလီတူၺ်းတီႈလႂ် တီႈၵႂႃႇႁဵတ်းႁၢင်ႈမၼ်း တီႈမီးၽွၼ်းလီသင်ၼႆဝႃႈ မၼ်းသမ်ႉဝႃႈၵႂၢမ်းလွင်ႈဢသုၽ ဝႃႈၵႂၢမ်းလွင်ႈတြႃးဝႃႈ ၵူၺ်းၵႃႈ ၽူဝ်မၼ်းတႄႉၵေႃႈ မၼ်းၵေႃႈတေယုမ်ႇယမ်သႃႇသၼႃႇၵႂႃႇ လူဝ်ႇ သူဢမ်ႇတႄႇၼႃႈႁေႃတေႃႇႁိူၼ်းၼႆလႄႈ ပဵၼ်မႄႈၸဝ်ႈႁိူၼ်းၼႆ သမ်ႉမႃးဝႃႈၵႂၢမ်းမုၼ်ၸဝ်ႈၸိူင်ႉၼႆၼႆႉ ပေႃးပဵၼ်ၼၼ်တႄႉၵေႃႈ ပဵၼ်ၼၢႆးၶၢဝ်ဢမ်ႇလီဢႃႈ ၼႆၼၼ်ႉၼႃႇ။ ၵူၼ်းႁဝ်းမိူဝ်ႈလဵဝ် ၵႆႉဝႃႈၵၼ်လူး။ မႄႈဢွၵ်ႇၵေႃႈ မၼ်းၵႆႉဝႃႈႁင်းပေႃႈဢွၵ်ႇဢႃႈ။ ၵႂႃႇလႆႈၵႂႃႇဝႃႈ တီႈတီႈမၼ်းၵေႃႈ ပွႆးလၢမ်း ပေႃးဢမ်ႇမိူဝ်းဢမ်ႇၸူၼ်းႁဝ်းၶဝ်ႈပွႆးၶဝ်ႈလၢမ်း ပဵၼ်ၼၼ်ၵေႃႈ ၵေႃႈပဵၼ်မုၼ်ၸဝ်ႈလႄႈၼႆႉ ပိူၼ်ႈၵႆႉဝႃႈၼင်ႇၵဝ်ႇၼႃႇ။ ၵူၺ်းၵႃႈ ႁႂ်ႈပဵၼ်တႄႉ ဢမ်ႇပဵၼ်ၼင်ႇၵဝ်ႇ။ မၼ်းမီးပၼ်ႁႃမိူၼ် 99 ပုၼ်ႈၼႆႉ။ ဢၼ်ပႃးၸႂ်တႄႉတႄႉ မီးပုၼ်ႈလဵဝ်ဢႃႈ။ ဢၼ်မႃးလႄႈ ဢၼ်ယင်းတိုၵ်ႉဢႃၶႃၵိဝ်ႈၶွင်ဝႆႉယူႇၼၼ်ႉ ဢၼ်မၼ်းတိုၵ်ႉတၢင်းလင်ဝႆႉ မၼ်းၼမ်လိူဝ်သေ ဢၼ်တီႈမႃးတၢင်းၼႃႈၼၼ်ႉၼႃႇ။ သမ်ႉၸၢင်ႈတၵ်ႉသဵင်ၼင်ႇၵဝ်ႇဢႃႈ ပေႃးၵၢပ်ႈမိူဝ်ႈလဵဝ်ၼႆႉ မႄႈဢွၵ်ႇတႄႉၸုၼ်ႉယူႇဢႃႈ မၢင်ပွၵ်ႈၵေႃႈ မႄႈဢွၵ်ႇၶဝ်ၸုၼ်ႉယူႇ။ မိူဝ်ႈလဵဝ် သႃႇထုၸွမ်းဢႃႈ ႁဝ်းတေႁႃၽြႃးသင်ႇၵၢၼ်းပၼ်ၵွၼ်ႇ။ ႁဝ်းတေၶဝ်ႈသူင်ႇၶဝ်ႈသွမ်းမူႇ ယႃႇပေၵူဝ်ၼႆ။ ပေႃးထိုင်တီႈမႄႈဢွၵ်ႇဝႃႈမႃးၸိူင်ႉၼၼ်တႄႉတႄႉ ဢမ်ႇၸၢင်ႈတၵ်ႉသဵင် ၸိူင်ႉၼႆၵေႃႈမီး။ ၵေႃႈၼႆ ပေႃးဢွၵ်ႇလူးၼႆ ပေႃးဝႃႈ သူပေႉၵႂႃႇဝတ်ႉၵႂႃႇဝတ်ႉတိၵ်းတိၵ်း ပွႆးလၢမ်းၼႆႉ ႁဝ်းၵေႃႈဢမ်ႇၸူၼ်းၶဝ်ႈဢိတ်းပွၵ်ႈ တႃႇသူၵႂႃႇပဵၼ်မႄႈၶၢဝ်ဢမ်ႇလီဢႃႈ ၼႆၼႆႉ တေၶႂ်ႈမီးယူႇယဝ်ႉ။ တၵႃႇႁဝ်းတႄႉ တေၶႂ်ႈမီးယူႇ ၵူၺ်းၵႃႈ တေဢမ်ႇႁတ်းလၢတ်ႈၼင်ႇၵဝ်ႇ မီးၵေႃႈ ပေႃးလၢတ်ႈမႃးၸိူင်ႉၼၼ်ၼႆ မႄႈဢွၵ်ႇႁဝ်းတေဝႃႈၸိူင်ႉလႃႇ ဢေႃႈ ပေႃးၼၼ်ၼႆ သူၶႂ်ႈလႆႈမေးမႂ်ႇၼေႃႈ ၼႆဝႃႈၸိူင်ႉၼႆ သူၶႂ်ႈလႆႈမေးမႂ်ႇၼႆ သူတိုၵ်ႉၶဝ်ႈၵႂႃႇပဵၼ်မႄႈၶၢဝ်ၼႆႉ ႁဝ်းဢမ်ႇမိူဝ်း ၵူၼ်းတိူဝ်ႉၵူၼ်းတၢၼ်ၵေႃႈ ၵူၼ်းမီးသီႇလႄႇၵေႃႈ ၵႂႃႇပဵၼ်မႄႈၶၢဝ်ၼၼ်ႉၼႆႉ မၢင်ၵေႃႉ ပေႃးဢမ်ႇၸၢင်ႈၵႃႈလႃႈ ၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ ပေႃးၵႂႃႇဝႃႈၸိူင်ႉၼၼ်တႄႉ ဢမ်ႇလၢတ်ႈတေႃႇၵၼ်ၼႆႉ ပဵၼ်လိူၼ်ၵေႃႈမီးယူႇၼၼ်ႉ ယၢမ်ႈယိၼ်းမႃးယူႇ။ ပေႃးၽူဝ်ၵႂႃႇၸႂ်ႉမေး ပေႃးၸိူင်ႉၼၼ် သူၵႂႃႇႁဵတ်းမႄႈၶၢဝ်လႄႈၼႆႉ ၶဝ်ၵႆႉမီးယူႇဢႃႈ။ ပေႃးမီးပၢင်တြႃးၼႆႉ ၵမ်းၼၼ်ႉၼႆႉ ပဵၼ်မႄႈဢွၵ်ႇ ပဵၼ်ၵူၼ်းယိင်းဢႃႈ မႃးၶဝ်ႈတြႃး မၢင်ပွၵ်ႈ ၽူဝ်ၵေႃႈၸႂ်လမ်ဢႃႈ ၽူဝ်ၵေႃႈၸႂ်လမ်ဢႃႈ ဢလူဝ်း ၵႂႃႇၸိူင်ႉၼၼ်တိၵ်းတိၵ်းၵေႃႈ တႃႇသူၵႂႃႇပဵၼ်မႄႈၶၢဝ်ယဝ်ႉဢႃႈ။ ၵေႃႈလႆႈႁဵတ်းၵႂႃႇႁဵတ်းမႃး။ ဢေႃႈ ပေႃးပဵၼ်ၼၼ်ၼႆ သူၶႂ်ႈဢဝ်ၵေႃႉမႂ်ႇၼေႃႈ ၼႆ မၼ်းၸၢင်ႈၽိတ်းၵၼ်ၼႃႇ။ ပေႃးဢမ်ႇႁဵတ်းတြႃးတႄႉတႄႉၵေႃႈ ပေႃးႁဵတ်းတြႃးတႄႉတႄႉ ၶႅၼ်းသႃႇထုၼႃႇ ၶႂ်ႈမိူဝ်းၼႃႇ သူးတွင်းႁႂ်ႈလၢတ်ႈၵႄႈ။ ပေႃးၵႃႈပၢၼ်မိူဝ်ႈလဵဝ် ႁဝ်းဝႃႈၵႃႈပၢၼ်ဢွၼ်တၢင်းတႄႉ ဢမ်ႇၸႂ်ႈ ၵႃႈပၢၼ်မိူဝ်ႈလဵဝ်။ ၵူၺ်းၵႃႈ ၵႂၢမ်းၼမ်ၼၼ်ႉ ဢၼ် မႄႈဢွၵ်ႇတႃႇတေၸႂ်ႉ ပေႃးဢွၵ်ႇမႃးတႄႉၵေႃႈ ႁူႉဝႃႈ 99% ၼႆႉ မၼ်းမီးယူႇယဝ်ႉ။ တႃႇတေၸႂ်ႉ ဢမ်ႇၶႂ်ႈမႃးၵေႃႈ ပေႃးၶႂ်ႈၸၢင်ႈမႃးၵွၼ်ႇၼႃႇ။ တႃႇတေႁႂ်ႈပေႃးဢွၵ်ႇၶဝ်ႈမႃးၼင်ႈတြႃး တႃႇတေႁႂ်ႈပေႃးဢွၵ်ႇမႃးၼင်ႈတြႃးၼၼ်ႉ ဢမ်ႇၶႂ်ႈမႃး ၶႂ်ႈၸၢင်ႈမႃးၵွၼ်ႇၼႃႇ။ မၼ်းၵေႃႈပဵၼ်ၸိူင်ႉၼႆၵႂႃႇ ဢၼ်ၼႆႉၵၢပ်ႈလႂ်ၵၢပ်ႈၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ။ ၵူၺ်းၵႃႈ မိူဝ်ႈၵၢပ်ႈယၢမ်းၼၼ်ႉၼႆႉ သူဝႃႈတႄႉဢႃႈၼႆဝႃႇ။ မၼ်းထၢမ်ဝႃႈ သူဝႃႈတႄႉဢႃႈၼႆဝႃႇ။ ႁဝ်းဝႃႈတႄႉ ပေႃးဝႃႈတႄႉ ႁဝ်းၵေႃႈပဵၼ်တႄႉၼႆဝႃႇ။ သူၵေႃႈပဵၼ်တႄႉဢႃႈၼႆဝႃႇ။ သူၶႂ်ႈဢဝ် ၶႂ်ႈၵေႃႈဢဝ်ၼႆဝႃႇ။ သူၶႂ်ႈလႆႈ ၶႂ်ႈၵေႃႈဢဝ်ၼႆဝႃႇ။ သူပဵၼ်ၵူၼ်းၸၢႆးလူးၼႆဝႃႇ။ ပေႃးသူဝႃႈတႄႉၼႆ ႁဝ်းတေမိူဝ်းၼႆဝႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈ မၼ်းဝႃႈတႄႉၵေႃႈ ယူႇၸိူင်ႉၼႆၵေႃႈ တေမီးထုရႃႉၼၼ်ႉၼႆ မႄႈႁဝ်းဢဝ်ၵၢၼ်ၽူဝ်ၵၢၼ်မေး တိုၵ်ႉၼုမ်ႇတိုၵ်ႉၵမ်ယူႇ တိုၵ်ႉပဵၼ်ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇ မၼ်းလူဝ်ႇပျေႃႇ ၼႆ ပိူၼ်ႈမီးပွႆးမီးလၢမ်း ႁဝ်းလူဝ်ႇမိူဝ်းလဵၼ်ႈမိူဝ်းပျေႃႇ။ ဢၼ်ၼႆႉသမ်ႉမႃး ႁဵတ်းႁၢင်ႈႁဵတ်းၽၢင်ႁႂ်ႈၵႂႃႇလႄႈ လီဢၢႆပိူၼ်ႈၼၼ်ႉၼႃႇ။ ၵူၼ်းၸၢႆးၼႆႉ ပေႃးမႂ်ႇမႂ်ႇ ပေႃးမီးမေး ဢမ်ႇႁဵတ်းႁၢင်ႈႁဵတ်းသင်ႁႂ်ႈ မေးဢမ်ႇႁၢင်ႈလီ ဢမ်ႇၶီၸႂ်ၵႂႃႇပွႆးၼႆၼႃႇ။ ပိူၼ်ႈဝႃႈၵမ်းမႂ်ႇလူး ပေႃးလႆႈမေးႁၢင်ႈလီ ဢမ်ႇၶီၸႂ်ၵႂႃႇၵႃႈ ဝႃႈၼၼ်ၼႃႇ။ ၵမ်းမႂ်ႇမဵဝ်းသမ်ႉၶႂ်ႈၸႂ် ပေႃးလႆႈမေးႁၢင်ႈလီ ဢမ်ႇၶီၸႂ်ဢွၵ်ႇတၢင်းၼႃႇ။ ၵူဝ်မၼ်းမႃးယႃႉ ၵူဝ်မၼ်းမႃးၸွၼ်မႃးၵဝ်းၼၼ်ႉၼႃႇ။ ပေႃးလႆႈမေးႁၢင်ႈၸႃႉ ဢမ်ႇၶီၸႂ်ၵႂႃႇပွႆးဝႃႈ ၶႂ်ႈႁဵတ်းႁၢင်ႈလီလီၼၼ်ႉၼႃႇ။ တႄႇမၼ်းၵေႃႈ တေၶႂ်ႈပဵၼ်ပုင်ႇၸၢၼ်ႇၸိူင်ႉၼၼ်ၵေႃႈ ႁဝ်းဝႃႈ ဢမ်ႇၶႂ်ႈႁဵတ်းႁၢင်ႈဝႃႈ။ ပေႃးၸိူင်ႉၼၼ်ၼႆ တေယူႇႁဵတ်းသင်။ ပေႃးပဵၼ်ၼၼ်ၵေႃႈ သူၽွမ်ႉတႄႉ သူဝႃႈတႄႉ ႁဝ်းတေဢွၼ်မိူဝ်းတႄႉၼႆဝႃႈ။ သမ်ႉပဵၼ်ၼႂ်းမိူင်းလႂ်ၼႆ ပဵၼ်မိူင်းသႃႇဝတ်ႉထီႇဝႃႈ။ တီႈၽြႃးပဵၼ်ၸဝ်ႈ ဢဝ်ဝၢၼ်ႇၼမ်လိူဝ်ပိူၼ်ႈၼၼ်ႉ။ ပေႃးပဵၼ်ၼၼ်ယဝ်ႉၵေႃႈ ဢွၼ်မိူဝ်းတႄႉ ဢွၼ်မိူဝ်းဢၢပ်ႈပၼ် သမ်ႉၵႂႃႇၺႃးတီႈလႂ် ၵႂႃႇၺႃးတီႈဝတ်ႉတေႇဝတတ်ႉဝႃႈ။ မၼ်းၵေႃႈသမ်ႉမီးလုၵ်ႈၼွင်ႉတပႄးယူႇ 500 ၼမ်ၶဝ် တီႈဝတ်ႉတေႇဝတတ်ႉၼၼ်ႉ ၶဝ်ၵေႃႈတေၸမ်ၵၼ်ၵႂႃႇ။ ၵေႃႈၼႆ ပေႃးယူႇၵႂႃႇ ယူႇယူႇမႃးၼႆႉ ႁိုင်ပဵၼ်ႁိုင်မႃးၼႆႉ တွင်ႉယႂ်ႇမႃးတိၵ်းတိၵ်းၵႂႃႇ။ ႁွင်ႉဝႃႈ တိုင်ႇၵၢင်ႁူဝ်ႁၢင်သဵမ်ႈ ဢၼ်ဝႃႈၼၼ်ႉၼႃႇ။ တၢင်းၵၢင်မၼ်းသမ်ႉပွင်းဝႃႈ တၢင်းၼိူဝ်တၢင်းတႂ်ႈသမ်ႉယွမ်ဝႃႈ ပေႃးတိုင်ႇၵၢင်ႁူဝ်ႁၢင်သဵမ်ႈဝႃႈ ၵူၼ်းပႃးတွင်ႉမၼ်းၼႃႇ။ ၵေႃႈၼႆ ၶၢဝ်ႇငၢဝ်းသၢႆငၢႆၼႆႉ ၵေႃႈႁွတ်ႈထိုင်တေႇဝတၢတ်ႈယဝ်ႉၼႃႇ။ ဢလူဝ်း မိူဝ်ႈလဵဝ်ၼႆႉ ၽိၵ်ႉၶုၼီႇ မႃးဝူၼ်ႉၼႂ်းသႃႇသၼႃႇႁဝ်းၼႆႉ မိူဝ်ႈလဵဝ်ၼႆႉ ၸပ်းတွင်ႉမႃး မၼ်းၽိတ်းသိၼ် ၵေႃႈဢမ်ႇႁူႉၼႆဝႃႈ။ ႁႃႉ ပဵၼ်ၸိူင်ႉၼၼ်ၼႃႇ။ ဢလူဝ်း ၵေႃႈဢမ်ႇမီးသရေႇသေဢိတ်းလႃႇ ၸိူင်ႉၼႆ ၵေႃႈႁွင်ႉမႃးၼေႃႈ ၵေႃႈလီထၢမ်မၼ်းၼႆဝႃႈ။ ပဵၼ်ႁိုဝ်လႃႇ ၽိတ်းသိၼ်ၼႃႇၼႆႉ ၶဝ်ႈမႃးၼႂ်းသႃႇသၼႃႇၼႆႉ ၵႂႃႇယႃႉၵႂႃႇၵဝ်းၽႂ်ဢႃႈ ၽိတ်းၵေႃႉလႂ်လႃႇ ဝႃႈမႃး ဝႃႈမႃးသိုဝ်ႈသိုဝ်ႈၼႆဝႃႈ။ မၼ်းဢမ်ႇၸႂ်ႈၼႆဝႃႈ ၶႃႈဢမ်ႇၽိတ်းၼႆဝႃႈ။ ၶႃႈဢမ်ႇၵႂႃႇၽိတ်းသိၼ်ဝႃႈ ၶႃႈဢမ်ႇၵႂႃႇၽိတ်းဢၼ်လႂ်ၼႆဝႃႈ။ ပေႃးပဵၼ်ၼၼ်တႄႉ ၵေႃႈဢမ်ႇပၼ်ယူႇထၢၵ်ႈလႄႈၼႆဝႃႈ လီဢၢႆပိူၼ်ႈၼႆဝႃႈ။ မၼ်းဢမ်ႇလီၼႆဝႃႈ။ ပဵၼ်ၸဝ်ႈ ပဵၼ်မႄႈၸဝ်ႈ သမ်ႉမႃးၸပ်းတွင်ႉၼႂ်းၵျွင်းၼႂ်းဝတ်ႉၵေႃႈၼႆ ပိူၼ်ႈယိၼ်းၵႂႃႇၵေႃႈ သရေႇၵေႃႈလီလူႉၼႆဝႃႈ။ မၼ်းဝႃႈၸိူင်ႉၵေႃႈတိူဝ်ႉၵႂႃႇ ႁၢမ်ႈၸိူင်ႉၵေႃႈတိူဝ်ႉၵႂႃႇ တိုၼ်းဢမ်ႇယွမ်းဢႃႈ။ တိုၼ်းဢမ်ႇယွမ်းဢႃႈ တိုၼ်းလိုပ်ႈဢွၵ်ႇတိၵ်းတိၵ်း ၶိုဝ်းထၢၵ်ႈတိၵ်းတိၵ်းဝႃႈ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းသဵင်ႈၸႂ်သဵင်ႈၶေႃးၵေႃႈ ဢၼ်ၶႃႈၼၢင်း ၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈ ယိူင်းၸူးထိုင်တေႇဝတၢတ်ႈ ဢမ်ႇၸႂ်ႈၼႆဝႃႈ၊ ယိူင်းၸူးထိုင်ပုတ်ႉထၽြႃးပဵၼ်ၸဝ်ႈလူးၼႆဝႃႈ၊ ယိူင်းၸူးၽြႃးပဵၼ်ၸဝ်ႈ ၶဝ်ႈမႃးလူးၼႆဝႃႈ။ ပေႃးပဵၼ်ၼၼ်ၵေႃႈ ၵႂႃႇသူင်ႇၶႃႈၼၢင်းတီႈၽြႃးပဵၼ်ၸဝ်ႈလႄႈၼႆဝႃႈ။ ပေႃးပဵၼ်ၼၼ် ၶဝ်ၵေႃႈဢွၼ်ၵႂႃႇသူင်ႇတီႈၽြႃးပဵၼ်ၸဝ်ႈႁဝ်းတႄႉ။ ၽြႃးပဵၼ်ၸဝ်ႈတေႁူႉယူႇ မၼ်းၸဝ်ႈတေတႅပ်းတတ်းဢမ်ႇလႆႈ။ မၼ်းတေဢဝ်ၵႃႈ သၼ်ႇထၵၢင်ၸႂ်မၼ်းၸဝ်ႈ တႅပ်းတတ်းဢမ်ႇလႆႈ။ ပေႃးပဵၼ်ၼၼ်ယဝ်ႉၼႆ ၸင်ႇတေႁွင်ႉဢဝ် တၵႃႇမၼ်းၸဝ်ႈ ဢၼ်ႁွင်ႉဝႃႈ ဢၼႃႇထပိၼ်ႇတိၵႃႇသထေးၶဝ်ဢေႃႈ။ ယဝ်ႉၵေႃႈ ၼၢင်းဝိသႃႇၶႃႇ ႁွင်ႉမႃး မႃးၸႅတ်ႈတူၺ်းၼၼ်ႉၼႃႇ ၼႂ်းၵၢင်ၵႄႈပုရိသတ်ႉတင်းၼမ်ၼၼ်ႉ။ ယဝ်ႉၵေႃႈ ႁွင်ႉဢဝ် ၸဝ်ႈဢုပလိ၊ ဢုပလိၼႆႉ မၼ်း လွင်ႈဝိၼႆးၼႆႉ မၼ်းၶႅၼ်ႇၼႃႇ။ ပေႃးပဵၼ်ၼၼ် ဢဝ်မႃးထႃးသၢင်တူၺ်းယဝ်ႉၵေႃႈ ၼၢင်းဝိသႃႇၶႃႇၼႆႉ မီးလုၵ်ႈပဵၼ် 20 ၵေႃႉၼႃႇ၊ မၼ်းႁူႉဝႃႈပဵၼ်ၸိူဝ်ႉၸိူဝ်ႉၵေႃႈ မၼ်းတေပတိသၼ်ႇထေႇမႃးမိူဝ်ႈလႂ် ၼႆၵေႃႈ မၼ်းသမ်ႉတိုၼ်းတွင်ႈထၢမ်မၼ်းၼႃႇ။ မိူဝ်ႈတေၶဝ်ႈမႃးၼႂ်းသႃႇသၼႃႇၼႆႉ ပဵၼ်သၢဝ်လႆႈၶဝ်ႈမႃးႁႃႉ တႄႇၼႃႈႁိူၼ်းလႆႈၶဝ်ႈမႃး။ ဢေႃႈ လႆႈတႄႇၼႃႈႁိူၼ်းဝႆႉ လႆႈတႄႇဝႆႉတၼ်းမွၵ်ႈ 2-3 လိူၼ်ဝႃႈ ၶဝ်ႈမႃးဢေႃႈ။ ဢေႃႈ ပေႃးပဵၼ်ၼၼ် မႃးတႅပ်းတူၺ်းတႄႉ မၼ်းၸဝ်ႈမႃးၸပ်း ပႃးတွင်ႉတီႈၼႂ်းဝတ်ႉၼႆႉ ဢမ်ႇၸႂ်ႈ၊ မၼ်းၸပ်းတွင်ႉမႃးတင်ႈတႄႇမိူဝ်ႈမၼ်းပဵၼ်ၵူၼ်းၼႃႇဝႃႈ မၼ်းသမ်ႉဢမ်ႇႁူႉဝႃႈ ၸပ်းတွင်ႉမႃး။ ၵွပ်ႈပိူဝ်ႈၼၼ်လႄႈ မၼ်းမႃးၵမ်းလဵဝ်ၵေႃႈႁူႉ။ ၵမ်းၼႆႉၵေႃႈ ႁိုဝ်ၸဝ်ႈဢုပလိ ထတ်းသၢင်တူၺ်း ၸွင်ႇမၼ်းၽိတ်း ဢမ်ႇၽိတ်းဝႃႈ။ ၼႃႇထပိၼ်ႇတိၵႃႇသထေးၵေႃႈ ပဵၼ်သၢၵ်ႈသေႇလႄႈ မၼ်းၵေႃႈ ပေႃးပဵၼ်ၼၼ်တႄႉ ယူႇၵႂႃႇလႄႈ ဢမ်ႇပဵၼ်သင်ဝႃႈ မၼ်းၽိတ်းၼႆဝႃႈ ၵွပ်ႈပိူဝ်ႈဢမ်ႇႁူႉလူးၼႆဝႃႈ။ ပေႃးယဝ်ႉ ႁိုင်ပဵၼ်ႁိုင်ပဵၼ်ႁိုင် ယႂ်ႇၶိုၼ်ႈယႂ်ႇၶိုၼ်ႈၼၼ်ႉၼႃႇ ပေႃးယႂ်ႇၶိုၼ်ႈယဝ်ႉၵေႃႈ ၵိူတ်ႇဢွၵ်ႇမႃး ၵမ်းၼႆႉ မႄႈၶၢဝ်သမ်ႉမႃးမီးလုၵ်ႈၼႂ်းၸွင်ႈၼၼ်ႉၵေႃႈ မၼ်းပေႃးသင်ႇထုၵ်ႇမၼ်းၼႃႇ သဵင်ႁွင်ႉသဵင်ႁႆႈၼႆႉ မီးယူႇၵႃႈ ဢူၼ်မေႃးဝႆႉၵႃႈ။ ၵမ်းၼႆႉ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းၼႆႉ သမ်ႉမႃးဝတ်ႉ ၵႆႉမႃးဝတ်ႉသေႇသေႇၼႃႇ ဝၼ်းလႂ်ၼိုင်ႈ ပေႃးၶဝ်မႃးတိၵ်းတိၵ်းဝႃႈ ပေႃးမၼ်းၸဝ်ႈ ဢမ်ႇၵႂႃႇတၢင်းၼွၵ်ႈၼႆ ၵႆႉမႃးတွင်ႈထၢမ်ၽြႃးပဵၼ်ၸဝ်ႈသေႇသေႇဝႃႈ မီးလွင်ႈတၢင်းသူင်သႆ ၶေႃႈဢၼ်ထၢင်ႇထိူၵ်ႈၸိူင်ႉႁိုဝ်ၼႆၵေႃႈ ၶဝ်ႈမႃးထၢမ်ၽြႃးပဵၼ်ၸဝ်ႈသေႇသေႇ။ ပေႃးပဵၼ်ၼၼ် ပေႃးၶဝ်ႈမႃးယဝ်ႉ ယိၼ်းသဵင်လုၵ်ႈဢွၼ်ႇႁႆႈၶႃႈၼႆ ဢီႈသင်ဢၼ်ၼႆႉ လုၵ်ႈဢွၼ်ႇၼႆႉ မႃးႁွင်ႉမႃးႁႆႈယူႇၼႂ်းဝတ်ႉၼႂ်းၵျွင်းၼႆႉ မၼ်းပဵၼ်ၽႂ်လႃႇၼႆ ၼႆဝႃႈ ၽႂ်ဢဝ်လုၵ်ႈဢွၼ်ႇမႃးလဵၼ်ႈၼႂ်းၵျွင်း မၼ်းၸႂ်ႈမဵဝ်းမၼ်းလူးၼႆ မၼ်းၸင်ႇလႆႈၵႂႃႇတွင်ႈထၢမ်ဝႃႈ ပေႃးၵႂႃႇတွင်ႈထၢမ် မၼ်းၸင်ႇလႆႈႁူႉဝႃႈ ဢေႃႈ မၼ်းပဵၼ်ၸိူင်ႉၼႆမႃးၼႆ။ ပေႃးပဵၼ်ၸိူင်ႉၼႆတႄႉ မၼ်းသင်ႇထုၵ်ႇဝႃႈ ၵေႃႈလႆႈၵႂႃႇယွၼ်းမၼ်းၵွၼ်ႇၼႆဝႃႈ ၵႂႃႇယွၼ်းတီႈမႄႈမၼ်းဝႃႈ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇသူၼႆႉ သူသမ်ႉၶဝ်ႈမႃးၼႂ်းသႃႇသၼႃႇလႄႈ သမ်ႉလႆႈမႃးလဵင်ႉလုၵ်ႈဢွၼ်ႇၸိူင်ႉၼႆတႄႉ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ ၶႅၼ်းတေႃႈဢဝ်ပၼ်ႁဝ်းမိူဝ်း ႁဝ်းတေမိူဝ်းလဵင်ႉလူလုမ်းလႃး မိူၼ်လုၵ်ႈႁဝ်းၵေႃႉၼိုင်ႈၼႆဝႃႈ။ သမ်ႉပဵၼ်ၶုၼ်ႁေႃၶမ်းမႃးယွၼ်းၼႃႇ ႁၵ်ႉပၢၼ်တၢႆၼႆၵေႃႈ ၵွပ်ႈပိူဝ်ႈၶႂ်ႈလုၵ်ႈလႆႈလီၼၼ်ႉၼႆၵေႃႈ မႄႈၵေႃႈယွမ်းၼႃႇၵေႃႈ ၵႃႈၶႃႈလႆႈယွမ်းၼႃႇၵေႃႈ ပဵၼ်ၸိူင်ႉၼၼ်ဝႃႈ ယွမ်းၵႂႃႇ ဢဝ်ၵႂႃႇဢၢပ်ႈပၼ်။ မၼ်းၵေႃႈသိုပ်ႇၶၢဝ်ႇသေႇသေႇဝႃႈ ၸဝ်ႈၵတ်ႉသပၵုမႃႇရၼႆႉ ယူႇတီႈလႂ် ႁဵတ်းသင်ယူႇ ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ သိုပ်ႇၶၢဝ်ႇ မၼ်းသမ်ႉလႅၼ်းၼႃႇဝႃႈ ၵုမႃႇရၵတ်ႉသပၼႆႉ ပိင်ႇၺႃႇၵေႃႈၽႂ်းၽၢႆ လႅၼ်းၵေႃႈလႅၼ်းၼႃႇဝႃႈ။ မၼ်းပႃးၸွမ်းသင်လႃႇ ပႃးၸွမ်းၸဝ်ႈဢၼ်ၶဝ်မီးဢထိထၢၼ်ႇၸွမ်းၵၼ် မိူဝ်ႈဢၼ်ၽြႃးပဵၼ်ၸဝ်ႈၵတ်ႉသပ ဢၼ်ၶဝ်မီးယူႇၸဵတ်းပႃးၼၼ်ႉၼႃႇ။ ၶဝ်မီးၸဵတ်းပႃးၼႆႉ ၶဝ်ဢထိထၢၼ်ႇဝႃႈ ပေႃးႁဝ်းဢမ်ႇလႆႈတြႃးၼႆ ႁဝ်းတေဢမ်ႇလူင်းလိၼ်ၼႆ ဢဝ်ၶိုၼ်ႈလႆႈပိုတ်ႇပႅတ်ႈလႄႈ တေႃႇထိုင်ၶဝ်ၵျၢင်ႉတြႃး ဢမ်ႇလႆႈတြႃးလႄႈ တၢႆၵႂႃႇၵိူတ်ႇမိူင်းၽီၼၼ်ႉ ပႃးၶဝ် ပႃးၸဝ်ႈၵတ်ႉသပၵုမႃႇရၼႆႉ ပႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈလဵၼ်ႈၸွမ်းလုၵ်ႈဢွၼ်ႇ မၼ်းသမ်ႉႁၢႆႉၼႃႇဝႃႈ မၼ်းသမ်ႉလဵၼ်ႈသင်ၵေႃႈ မၼ်းပေႉပိူၼ်ႈတိၵ်းတိၵ်းဝႃႈၼၼ် လဵၼ်ႈမၢၵ်ႇၶၢင်ႇဝႃႈ လဵၼ်ႈသင်ၵေႃႈ မၼ်းပေႉပိူၼ်ႈတိၵ်းတိၵ်းဝႃႈ လဵၼ်ႈမၢၵ်ႇၼိမ်းၸိူဝ်းၼႆႉၵေႃႈ ပိူၼ်ႈပေႉမၼ်းဝႃႈ။ ပေႃးဝႃႈမၼ်းပေႉပိူၼ်ႈၼႆ ပိူၼ်ႈသမ်ႉဝႃႈႁင်းမၼ်းဝႃႈ ဢၢႆႈဢမ်ႇမီးပေႃႈၼႆဝႃႈ ဢၢႆႈၵမ်ႇၽႃႇ ဢၢႆႈဢမ်ႇမီးပေႃႈၼႆဝႃႈ မၼ်းဢမ်ႇၸႂ်ႈႁင်းၵႂႃႇပေႃႉပိူၼ်ႈႁႆႈဝႃႈ ၵမ်းၼႆႉ ႁဵတ်းၸိူင်ႉၼႆတိၵ်းတိၵ်း မၼ်းၵေႃႈၵႂႃႇထၢမ်ပေႃႈမၼ်းၼၼ်ႉၼႃႇ ပဵၼ်ႁိုဝ်လႃႇ ပေႃႈ ၶဝ်ဝႃႈ ၶႃႈၼႆႉဢမ်ႇမီးပေႃႈၼႆဝႃႈ ပေႃႈမႂ်းၵေႃႈပဵၼ်ၵဝ်ၼႆႉၼႃႇၼႆဝႃႈ မၼ်းသမ်ႉၶိုၼ်းပွင်ႇဝႃႈ မၼ်းပေႃႉပိူၼ်ႈႁႆႈထႅင်ႈဝႃႈ ႁဵတ်းၸိူင်ႉၼႆတိၵ်းတိၵ်းၼႆ ၶုၼ်ႁေႃၶမ်းၵေႃႈ ၸၢင်ႈၵႄႈလီလႆႈ ၸင်ႇလႆႈဝႃႈပၼ်မၼ်းသိုဝ်ႈသိုဝ်ႈဝႃႈ မႂ်းၼႆႉပဵၼ်ၸိူင်ႉၼႆ ၵဝ်ၵႂႃႇၵဵပ်းမႂ်းမႃးလဵင်ႉ ၼႆဝႃႈ မႄႈမႂ်းတႄႉ ပဵၼ်ၽိၵ်ႉၶုၼီႇ ယူႇတီႈၼႂ်းဝတ်ႉယူႇ ၵဝ်ၵႂႃႇႁၼ်သႂ်ႇလႄႈ ၵႂႃႇၵဵပ်းမႃးလဵင်ႉ ၼႆဝႃႈ ပေႃႈမႂ်းပဵၼ်ၽႂ်တႄႉ ၵဝ်ၵေႃႈဢမ်ႇႁူႉ ၼႆဝႃႈ မႄႈမႂ်းၼႆႉမီးယူႇ ၼႆဝႃႈ ၵဝ်ၼႆႉပဵၼ်ၵေႃႉဢၼ်မႃးၵဵပ်းလဵင်ႉမႂ်းၼႆ။ တင်ႈတႄႇၼၼ်ႉမႃး ၽႂ်ၶႂ်ႈဝႃႈႁင်းမၼ်းသိုဝ်ႈၵေႃႈ မၼ်းဢမ်ႇၸႂ်လမ်ဝႃႈ မၼ်းၵေႃႈၶႃးၸႂ်ၵေႃႈ ဢမ်ႇႁိုင်ၼၢၼ်း ထိုင်ၶိင်ႇၶၢဝ်းယၢမ်း သၢၵ်ႈလႆႈမႃးယဝ်ႉၼႆၵေႃႈ ၶႂ်ႈပဵၼ် ပေႃးထိုင် 7 ၶူပ်ႇ 8 ၶူပ်ႇမႃးၵေႃႈ ယွၼ်းၶႂၢင်ႉတီႈ ပေႃႈၶုၼ်မၼ်းၼႆႉ ၶႂ်ႈၶဝ်ႈမႃးၼႂ်းသႃႇသၼႃႇ ပဵၼ်သမၼေႇၼႆႉ ပေႃႈၵေႃႈဝၢင်းၶႂၢင်ႉပၼ်ၼႆလႄႈ မႃးႁဵၼ်းဢဝ်ပရိယတ်ႉ မိူဝ်ႈႁူဝ်လူင်ဢဝ်ပိုင်းတႄႉၵေႃႈ ႁဵၼ်းဢဝ်ပရိယတ်ႉ ပိတၵၢတ်ႈသၢမ်ၵွင်ၼႆႉ လႆႈမူတ်းဢႃႈ။ ပေႃးလႆႈမူတ်းယဝ်ႉၼႆၵေႃႈ ၸၢင်ႈတိုဝ်းၵမ်တြႃးၵႂႃႇလႄႈ ပဵၼ်ရႁၼ်းတႃႇၵႂႃႇ ၵုမႃႇရၵတ်ႉသပၼႆႉ မၼ်းမီးၸိူဝ်ႉၽၼ်းဝႆႉတၢင်းလင်ၼႃႇ ႁေႃးတြႃးၵတ်ႉၶႅၼ်ႇၼႃႇဝႃႈ မီးၸိုဝ်ႈသဵင်လိုဝ်းလင်ၼႃႇဝႃႈ မၼ်းပဵၼ်ႁိုဝ်ၼႆၼႆႉ မႄႈမၼ်း လႆႈယိၼ်းၶၢဝ်ႇၸိူင်ႉႁိုဝ်ၼႆၵေႃႈ မႄႈမၼ်းလႆႈၸူမ်းၼႃႇ မၼ်းပဵၼ်ၸိူင်ႉ တင်ႈတႄႇမိူဝ်ႈ ပိူၼ်ႈႁဵတ်းႁၢႆႉႁင်းမၼ်းၼႆႉ ပိူၼ်ႈဝႃႈမၼ်းၸိူင်ႉၸိူင်ႉၼႆၵေႃႈ မႄႈၵေႃႈႁူႉမူတ်းၼႆ ၸႂ်ၵေႃႈဢမ်ႇလီ လႆႈႁွင်ႉလႆႈႁႆႈယွၼ်ႉမၼ်းဝႃႈ ပေႃးဢမ်ႇပဵၼ်ၵၢၼ်ႁဵတ်းတြႃးဝႃႈ ၵုမ်ႇၵႃႈၶုၵ်းၸႂ်လႆႈ ၵုမႃႇရၵတ်ႉသပၼႆႉ ၵမ်းၼႆႉမီးဝၼ်းၼိုင်ႈလႄႈ ၵုမႃႇရၵတ်ႉသပၼႆႉ တေပွၵ်ႈၶိုၼ်းမႃးတီႈၵျွင်းၸေႇတဝုၼ်ႇ တီႈမိူင်းသႃႇဝတ်ႉထီႇ ၶွင်ၼႃႇထပိၼ်ႇတိၵသထေးယူႇဝႆႉၼၼ်ႉ တေမႃးတီႈၼၼ်ႈ မၼ်းၵေႃႈလႆႈယိၼ်းလႆႈၸူမ်းၼႃႇဝႃႈ လႆႈႁၼ်လုၵ်ႈၼႆႉ တင်ႈတႄႇၵိူတ်ႇဢွၵ်ႇမႃးၼႆႉ ႁိမ်း 20 ပီပၢႆၼႃႇ ထိုင်ပဵၼ်ၸၢင်းၼုမ်ႇၼႆႉၵေႃႈ ဝၼ်းၼၼ်ႉလႄႈ ၶႂ်ႈထူပ်းလုၵ်ႈၼႃႇဝႃႈ ၵမ်းၼႆႉၵေႃႈ ႁၼ်လုၵ်ႈမၼ်းမႃးၼၼ်ႉၼႆႉ ၵုမႃႇရၵတ်ႉသပ ဝႃႈၼၼ်ႉၼႆႉ မီးဝႃႈၸႂ်မႄႈၼႃႇ ပေႃးဝႃႈႁၼ်လုၵ်ႈယဝ်ႉၼႆၵေႃႈ လႅၼ်ႈၵႂႃႇလႄႈ ဢဝ်မိုဝ်းၵႂႃႇလူပ်ႈၶႃလုၵ်ႈမၼ်းဝႃႈ ၵႂႃႇဝႆႈ ၵေႃႈလူပ်ႈဝႃႈ ဢလူဝ်း လုၵ်ႈႁၵ်ႉၼႆဝႃႈ လုၵ်ႈယူႇလီယူႇႁႃႉ ပဵၼ်ႁိုဝ်ၽွင်ႈၼႆဝႃႈ လႆႈယူႇ လႆႈႁၼ်မႃးၼႆႉ လၢႆသိပ်းလၢႆသၢဝ်းပီယဝ်ႉၼႆႉ လုၵ်ႈႁဝ်းပဵၼ်ၸိူင်ႉႁိုဝ် သင်ထုၵ်ႇၸိူင်ႉႁိုဝ် ၸိူင်ႉႁိုဝ်ၽွင်ႈ တၵ်းလီတၵ်းႁၢႆႉၵၼ်ၼၼ်ႉၶႃႈ။ ၵမ်းၼႆႉ ၸဝ်ႈၵုမႃႇရၵတ်ႉသပၼႆႉ သမ်ႉပဵၼ်ရႁၼ်းတႃႇၼႃႇ ပေႃးတေဝႃႈၵႂၢမ်းလီတေႃႇမၼ်းၼႆၼႆႉ မႃႇၼမႄႈမၼ်းသမ်ႉတေသုင်ဝႃႈ မၼ်းၵေႃႈဢဝ်ၺၢၼ်ႇပိင်ႇၺႃႇလႄႈ ဢေႃႈ ၼၢႆးထဝ်ႈၼႆႉ ၼႆဝႃႈ တၢင်းႁၵ်ႉမႂ်းၼႆႉ တိုၼ်းဢမ်ႇယွမ်းၼေႃႈ ၼႆဝႃႈ ပေႃးပူၼ်ႉမႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ လႆႈဢဝ်ၶႃလႄႈ ယၢႆႉပႅတ်ႈၸိူင်ႉၼၼ်ဝႃႈ တၢင်းႁၵ်ႉမႂ်းၼႆႉ ပေႃးဢမ်ႇမေႃယွမ်းၼေႃႈ ယင်းတိုၵ်ႉမႃးႁၵ်ႉမႃးၸႂ်တိတ်းၸႂ် ၸပ်းၸႂ် ပႅၼ်ႇၸႂ်ႁွႆႈယူႇၼႆ ၼႆဝႃႈ မၼ်းဢဝ်ၶႃမၼ်းပၢၵ်ႇၵႂႃႇၸိူင်ႉၼၼ်ဝႃႈ ဢႃႇရူမ်ႇမၼ်းၼႆႉ ၸႂ်လမ်ၼႃႇဝႃႈ ဢၼ်မၼ်းႁၼ်လုၵ်ႈမၼ်းၼၼ်ႉ တၢၼ်ႇႁိုဝ် ဢၼ်ဝႃႈၼၼ်ႉ ၼမ်ႉၼူမ်းၼႆႉ ပေႃးၸိုမ်းမွၵ်ႇဝႃႈ ဢၼ်ႁၼ်လုၵ်ႈၼၼ်ႉ ၵမ်းၼႆႉ ထိုင်တီႈလုၵ်ႈမၼ်းဝႃႈၸိူင်ႉၼၼ်ၼႆႉ ၸႂ်မၼ်းၼႆႉ ပေႃးတေၶၢတ်ႇယဝ်ႉဝႃႈ ဢလူဝ်း ၵဝ်ၵၢၼ်ႉႁၵ်ႉမၼ်းမႃးၼႆႉ ၶၢဝ်းတၢင်း 20 ပီ လုမ်းလုမ်းၼႆႉ ဢမ်ႇပဵၼ်ႁဵတ်းၵၢၼ်တြႃးၼႆႉ ပိူၼ်ႈပေႉႁဵတ်းလႆႈႁဵတ်းလီၼေႃႈ ၼႆဝႃႈ ပိူၼ်ႈႁဵတ်းႁင်းႁဝ်းလႆႈၵေႃႈ ႁဝ်းၵေႃႈႁဵတ်းႁင်းပိူၼ်ႈလႆႈၵႂႃႇ ၼႆဝႃႈ ၵမ်းၼႆႉ တိုၼ်းၶုၵ်းၸႂ်လႆႈၽႂ်ဢႃႈ တိုၼ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၽႂ်ဢႃႈ ၵဝ်ဢမ်ႇမီးလုၵ်ႈဢႃႈ ၶိုၼ်ႈၸိုဝ်ႈဝႃႈ ၵဝ်ပဵၼ်ၵေႃႉဢုမ်ႈႁွပ်ႇမၼ်းမႃးၵႄႈ လုၵ်ႈၵဝ်မႃးၼႆႉ ဢမ်ႇမီးဢႃႈ ၵဝ်ၶုၵ်းၸႂ်လႆႈ ၸႂ်တိတ်း ပဵၼ်ႁဵတ်းၵၢၼ်တႄႉတႄႉ ၵၢၼ်တြႃးၵေႃႈ ပဵၼ်ႁဵတ်းတႄႉတႄႉ ၵုမ်ႇၵႃႈၸႂ်တိတ်းမၼ်းယူႇ မၼ်းသမ်ႉမႃးဝႃႈႁင်းၵဝ်ၸိူင်ႉၼၼ်ၼႆႉ ဢမ်ႇၵိုင်ႇတၢၼ်ႇဝႃႈ မၼ်းပဵၼ်လုၵ်ႈၵဝ်သေ ၼႆဝႃႈ ၸဵပ်းၸႂ်ၼႃႇဝႃႈ ဢဝ်ဢၼ်ၼႆႉပဵၼ်သင်ႇဝေႇၵတြႃးၼႆႉ ၵႂႃႇႁဵတ်းတြႃးၼႆႉ မိူဝ်ႈၼၼ်ႉပဵၼ်ရႁၼ်းတႃႇဝႃႈၼၼ်ႉ ထိုင်ပဵၼ်ရႁၼ်းတႃႇမႃးၼႆႉ ၸင်ႇလႆႈႁူႉဝႃႈ ဢလူဝ်း ၵွပ်ႈပိူဝ်ႈလုၵ်ႈၵဝ်ႁၵ်ႉၵဝ်ၼႆ ၸင်ႇလႆႈလၢတ်ႈၸိူင်ႉၼႆဝႃႈ ပေႃးလုၵ်ႈၵဝ်ဢမ်ႇႁၵ်ႉၵဝ် ႁၵ်ႉၵဝ်ၼႆၼႆႉ ၸႂ်ၵဝ်မႃႇၼၵဝ် မီးလုၵ်ႈၸၢႆးမေႃႁေႃးတြႃးၵတ်ႉၶႅၼ်ႇ မီးၸိုဝ်ႈသဵင်လိုဝ်းလင်ၼႆႉ မႃႇၼလီယႂ်ႇၼႃႇ။ ပေႃးမႃႇၼယႂ်ႇၼႆ ၵၢၼ်တြႃးၼႆႉ မၼ်းဢမ်ႇမီးဢႃႈ။ ၵုမ်ႇၵႃႈၸႂ်တိတ်းၸႂ်ၸပ်းၸႂ်ၸွႆးလုၵ်ႈတိၵ်းတိၵ်း ၵုမ်ႇၵႃႈယွင်ႈယေႃးလုၵ်ႈတိၵ်းတိၵ်းၼႆၵေႃႈ ဢမ်ႇပဵၼ်ႁဵတ်းတြႃးၼင်ႇၵဝ်ႇ။ ၵႃႈၸူဝ်ႈၵဝ် ၵိူတ်ႇမၼ်းမႃးၼႆႉ တေႃႇထိုင်မိူဝ်ႈလဵဝ်ၼႆႉ ၵၢၼ်တြႃးၵေႃႈ ဢမ်ႇလႆႈႁဵတ်းတႄႉတႄႉ ဢမ်ႇလႆႈႁဵတ်းလီလီ ဝႃႈ ႁႃတီႈၼင်ႈမိူဝ်ႈလႂ် ႁႃတီႈၵျၢင်ႉတိုဝ်းၵမ်မိူဝ်ႈလႂ် ၶုၵ်းၸႂ်လႆႈလုၵ်ႈတိၵ်းတိၵ်းဝႃႈ။ ပဵၼ်ႁိုဝ်ၼေႃႈ ယူႇတီႈလႂ် ပဵၼ်တီႈလႂ် ယူႇတီႈႁိုဝ် ယူႇတီႈႁိုဝ် တေလႆႈပဵၼ်ႁိုဝ် ပိူၼ်ႈႁၵ်ႉႁၵ်ႉ ပိူၼ်ႈတူၺ်းတူၺ်းႁိုဝ် ယူႇယၢပ်ႇၸိူင်ႉႁိုဝ်ၸိူင်ႉႁိုဝ်ၼႆ သိုပ်ႇၶၢဝ်ႇသိုပ်ႇငဝ်းသေသေဝႃႈ။ ပေႃးဝႃႈလုၵ်ႈလီၼႆၵေႃႈ ႁူမ်ၸူမ်းၸွမ်းဝႃႈ၊ ပေႃးလုၵ်ႈဢမ်ႇလီၼႆၵေႃႈ သမ်ႉမႆႈၸႂ်ၸွမ်းၼၼ်ႉၼႃႇ မဵဝ်းမႄႈလူး။ ထိုင်တီႈၸဝ်ႈၵုမႃႇရၵတ်ႉသပ ဝႃႈပၼ်ၸိူင်ႉၼၼ်ယဝ်ႉၵေႃႈ ဢဝ်မၼ်းတုမ်ႉတိူဝ်ႉၼႃႇဝႃႈ။ ၵွပ်ႈပိူဝ်ႈႁၵ်ႉပူၼ်ႉၵေႃႈ ၸင်းပူၼ်ႉၼင်ႇၵဝ်ႇဝႃႈ၊ မၼ်းၸင်းလီၼင်ႇၵဝ်ႇၼႃႇ။ ၶႅၼ်းလိူဝ်မၼ်းတေၵႂႃႇႁႅမ်တူဝ်တၢႆ။ မၢင်ၵေႃႉမၼ်းပဵၼ်ၸိူင်ႉၼၼ်ၼႃႇ၊ ဢလူဝ်း လုၵ်ႈၵဝ်ၼႆႉ ဢမ်ႇႁၵ်ႉၵဝ်ယဝ်ႉ၊ တႃႉၵဝ်ၵိၼ်ယႃႈဝိူဝ်ႇတၢႆယဝ်ႉ၊ တႃႉၵဝ်ဝႅၼ်တူၵ်းၼမ်ႉတၢႆယဝ်ႉ၊ တႃႉၵဝ် ႁိုဝ်မႃႉႁိုဝ်ၸၢင်ႉ ယဵပ်ႇတၢႆယဝ်ႉၼႆ။ ပေႃးႁဝ်းဝႃႈ ၵၢပ်ႈၵူႈပွၵ်ႈၵၼ် ၵၢပ်ႈမိူဝ်ႈလဵဝ်ၼႆႉ တႃႇတေႁႃၸၢင်ႉႁႃမႃႉ မၼ်းဢမ်ႇမီးယဝ်ႉဢႃႈ။ လိူဝ်သေၵိၼ်ယႃႈဝိူဝ်ႇႁႃႉ ဝႅၼ်တူၵ်းၼမ်ႉႁႃႉ ဝႅၼ်တူၵ်းလူတ်ႉတူၵ်းၵႃးၼႆတႄႉၵေႃႈ ၵၢပ်ႈလႂ်ၵၢပ်ႈၼၼ်ႉၵေႃႈ ႁဝ်းဝႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈဢၵျွင်းမၼ်းၼႆလႄႈ မၼ်းမီးမႃးၸိူင်ႉၼၼ်ၵေႃႈ ႁဝ်းဝႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉ ၸိုဝ်ႈသဵင်ၼႆႉ တေလႆႈလိုဝ်းလင်ၵႂႃႇ။ သင်ႇၶႃႇရႁၢၼ်းၼႆႉ ဢုပ်ႇၵၼ်ၼႆႉ ပေႃးလႆႈယိၼ်းၵႂႃႇမူတ်းမူတ်းဝႃႈ ထိုင်တီႈမၼ်းလႆႈတြႃးမႃးယဝ်ႉၼႆ ပဵၼ်ႁိုဝ်လႃႇ ၶဝ်ထၢမ်မၼ်းၼၼ်ႉၼႃႇ။ လုၵ်ႈလူး ဢမ်ႇၸႂ်ႈတိတ်းႁႃႉၼႆ မၼ်းဢမ်ႇမီးလုၵ်ႈမီးၽႂ်ယဝ်ႉဝႃႈ။ တွင်ႈတူဝ်ႁဝ်းၵေႃႈ ယင်းဢမ်ႇမီးၼႆ။ မၼ်းဢမ်ႇမီးလွင်ႈတၢင်းၸႂ်ဢုပႃႇတၢၼ်ႇ ဢမ်ႇမီးလွင်ႈတၢင်းတၼ်ႇႁႃႇ ဝႃႈၵမ်းရႁၢၼ်းတႃႇၼၼ်ႉၼႃႇ။ ပေႃးဝႃႈၵမ်းရႁၢၼ်းတႃႇၵေႃႈ သမ်ႉလၢတ်ႈၵမ်းပဵၼ်ရႁၢၼ်းတႃႇၼၼ်ႉၼႆ ၵမ်းၼႆႉ ၸင်ႇတေၵႂႃႇထိုင်ႁူဝ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ မၼ်းႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ယဝ်ႉဝႃႈ။ လႆႈဝႃႈ လုၵ်ႈၵေႃႈလႅတ်း မႄႈၵေႃႈလႅတ်းၼၼ်ႉၼႃႇ။ လႆႈမၵ်ႉလႆႈၽူဝ်ႇမိူၼ်ၵၼ်တင်းသွင်ဢႃႈ။ မၼ်းၸႂ်ႈ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇတႄႉၼေႃႈ။ သွင်ၵေႃႉမႄႈလုၵ်ႈၼႆႉ လႆႈတြႃးၵႂႃႇၵႃႈၼႆႉ ၽြႃးပဵၼ်ၸဝ်ႈၼႆႉ လႆႈႁွင်ႉႁပ်ႉၶၢမ်ႇ ၼင်ႇႁိုဝ်လႆႈယူႇၼႂ်းသႃႇသၼႃႇၵႂႃႇၼႆႉ ၽြႃးပဵၼ်ၸဝ်ႈႁဝ်းၸွႆႈၶဝ်မႃးၼႆႉ ၵုင်ႇၵျေးၸူးၽြႃးပဵၼ်ၸဝ်ႈၼႆႉ မီးတီႈတႅၵ်ႈၼႆႉၼေႃႈ ၼႆႉ ၸူမ်းၵၼ်ယွင်ႈယေႃးၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈသမ်ႉမႃးၶိုတ်းယိၼ်းၼၼ်ႉၼႃႇ။ ပေႃးမႃးၶိုတ်းယိၼ်းၼႆႉၵေႃႈ ဢမ်ႇၸႂ်ႈၸၢတ်ႈၼႆႉၵူၺ်းၼႆဝႃႇ၊ ၸၢတ်ႈလင်ပၢၼ်ၵွၼ်ႇမႃးၼၼ်ႉၵေႃႈ ၵဝ်ၵေႃႈယၢမ်ႈၸွႆႈၶဝ်မႃး ၼႆဝႃႇ။ ၸၢတ်ႈလႂ်ၶႃႈလႃႇ ၽြႃးပဵၼ်ၸဝ်ႈ ၼႆဝႃႇ။ မိူဝ်ႈပူၼ်ႉမႃး တီႈၶုၼ်ႁေႃၶမ်းပႅမ်ႇမတၢတ်ႈ ဢုပ်ႉဝၢၼ်ႈၵိၼ်မိူင်း တီႈမိူင်းပႃႇရႃႇၼသီႇၼၼ်ႉၼႆႉ ၸင်ႇတေမီး ၶုၼ်ႁေႃၶမ်းမိူင်းပႃႇရႃႇၼသီႇၼၼ်ႉ သမ်ႉၸိူၵ်ႈလႃႉထိူၼ်ႇၼႃႇဝႃႇ ၵႂႃႇႁႃယိင်း တိုင် ၵႂႃႇႁႃပိုတ်းတိုင်ပိုတ်းၽၢၼ်းတိၵ်းတိၵ်းဝႃႇ ၶၢၼ်းၵူၼ်းဝၢၼ်ႈၵူၼ်းၶူင်ႇၵႂႃႇတိၵ်းတိၵ်းဝႃႇ။ ပိူၼ်ႈပေႃးဢမ်ႇလႆႈယူႇလႆႈသဝ်းဝႃႇ ၶၢၼ်းပိူၼ်ႈၵႂႃႇၼၼ်ႉ။ ပေႃးပဵၼ်ၸိူင်ႉၼႆၼႆႉ ၶိင်ႇႁဵတ်းၼႃးၵေႃႈဢမ်ႇလႆႈႁဵတ်း ၶိင်ႇပုၵ်ႇၶဝ်ႈပုၵ်ႇၽၵ်းၵေႃႈဢမ်ႇလႆႈႁဵတ်း။ ၶုၼ်ႁေႃၶမ်းႁဝ်းၼႆႉ ၵုမ်ႇၵႃႈတီႈလႃႉထိူၼ်ႇယူႇၸိူင်ႉၼႆတိၵ်းတိၵ်းတႄႉ ႁဝ်းဢမ်ႇပဵၼ်ႁဵတ်းဝဵၵ်ႈႁဵတ်းၵၢၼ်သင်ဝႃႈၼႆဝႃႇ။ ပေႃးပဵၼ်ၼၼ်ၼႆ ႁဝ်းဢွၼ်ၵၼ် ႁဵတ်းႁူဝ်ႉဝႆႉ ယႂ်ႇယႂ်ႇၵႂၢင်ႈၵႂၢင်ႈ ႁဝ်းလိုပ်ႈတူဝ် တိုင်တူဝ်ၽၢၼ်းၼၼ်ႉၼႃႇ မႃးယူႇၼႂ်းသူၼ်ၼႆႉ ႁဝ်းလွမ်ႉႁူဝ်ႉဝႆႉ။ ပေႃးၶုၼ်ႁေႃၶမ်း မၼ်းၶႂ်ႈယိုၼ်ႈမႃးမိူဝ်ႈလႂ်ၼႆၵေႃႈ ႁိုဝ်မႃးယိင်းဢဝ်တီႈၼႂ်းသူၼ်ၼႆႉ ဝၼ်းလႂ်ၼိုင်ႈတူဝ်ဝႃႇ မၼ်းၵိၼ်ၼၼ်ႉ တိုင်ၼၼ်ႉ မၼ်းမၵ်ႉၼိူဝ်ႉတိုင်ၼၼ်ႉဝႃႇ။ ၵူၺ်းၵႃႈ တိုင်ၼၼ်ႉ ႁူဝ်ၼႃႈၶဝ်သမ်ႉမီးဝႃႇ ပဵၼ်တိုင်ၶမ်းဝႃႇ မီးယူႇသွင်တူဝ်ဝႃႇ တိုင်ၶမ်း ၶူၼ်မၼ်းပဵၼ်ၶမ်းမူတ်းမူတ်း လီႁၵ်ႉၼႃႇဝႃႇ။ ဢၼ်ၼၼ်ႉတႄႉ ၶုၼ်ႁေႃၶမ်း ဢမ်ႇပၼ်ယိင်း ဢဝ်ဝႆႉ ၶုၼ်ႁေႃၶမ်းဢမ်ႇပၼ်ယိင်း။ ၵမ်းၼႆႉ တိုင်ၶဝ် ၶိူဝ်းတိုင်ၶဝ်ၼႆႉ မၼ်းတၢႆတိၵ်းတိၵ်းၼႃႇ။ ပေႃးပဵၼ်ၼၼ်ၼႆၼႆႉ ဢၼ်ၵေႃႉၸဵပ်းၵေႃႈၸဵပ်း မၢင်ပွၵ်ႈၼႆႉ ယိင်းသမ်ႉလႅၼ်ႈပၢႆႈ ဢၼ်ၸဵပ်းၵေႃႈမီး။ မၢင်ပွၵ်ႈ ထၢတ်ႈတၢၼ်ႇလီတၢႆ ဝၼ်းလႂ်ၼိုင်ႈတူဝ် တၢႆပႆသွင်သၢမ်တူဝ် ၸိူင်ႉၼႆၵႃႈ။ တိုင်ၶဝ်ၸင်ႇတေမႃးပၢင်ၵုမ်ၵၼ်ဝႃႈ ဝၼ်းၼိုင်ႈတူဝ် ၼိုင်ႈတူဝ်ၼႆႉ ႁဝ်းလူဝ်ႇၶၢၼ်းၵၼ်ၼႆဝႃႈ။ ပေႃးဢမ်ႇၸႂ်ႈၶိူဝ်းၼႆႉ တေႁၢႆမူတ်းယဝ်ႉဢႃႈ ၼႆဝႃႈ။ ၶဝ်ၵေႃႈၶၢၼ်းၵၼ်ၵႂႃႇဝႃႈ။ ပေႃးထိုင်ၵၢင်ၼႂ်ၸဝ်ႉမႃးၼႆၵေႃႈ တိုင်ၼႆႉၵႂႃႇပျႃး ပွင်ႇဝႃႈမၼ်းၵႂႃႇ ဢၢပ်ႈဢသၢၵ်ႈပၼ်မၼ်းၼႃႇၵႃႈ ၵႂႃႇပျႃးၶုၼ်ႁေႃၶမ်း ၼႆႉၵေႃႈယိင်းမႃးလႆႈငၢႆႈငၢႆႈ။ ၵမ်းၼႆႉသမ်ႉ ထၢင်ႇဝၼ်းၼိုင်ႈမႃးၼႆႉ သမ်ႉတူၵ်းတိုင် မႄႈသမ်ႉပႃးတွင်ႉဝႆႉ။ ဢၼ်ၼႆႉသမ်ႉပဵၼ်ၸုမ်းတင်းတေႇဝတၢတ်ႈၶဝ်၊ တေႇဝတၢတ်ႈသမ်ႉပဵၼ်ၶုၼ်တိုင်ၼင်ႇၵဝ်ႇ မီးလုၵ်ႈၼွင်ႉ 500၊ ၽြႃးပဵၼ်ၸဝ်ႈၵေႃႈ မီးလုၵ်ႈၼွင်ႉ 500 ၼင်ႇၵဝ်ႇ ၼႆႉပဵၼ်တိုင်ၶမ်းၼင်ႇၵဝ်ႇ။ ၵေႃႈၼႆ မၼ်းသမ်ႉၵႂႃႇယွၼ်းၶႂၢင်ႉဝႃႈ ဢေႃႈ ၸဝ်ႈၶုၼ်တိုင်ႁဝ်း ၼႆဝႃႈ၊ မိူဝ်ႈလဵဝ်ၼႆႉ ၶႃႈၼၢင်းၼႆႉ မီးလုၵ်ႈဝႆႉဢိူဝ်ႈ ၼႆဝႃႈ။ ပေႃးၶႃႈၼၢင်းတၢႆၵႂႃႇၼႆ တေတၢႆသွင်ဢိူဝ်ႈ ၼႆဝႃႈ။ ဢဝ်တၢင်ႇၵေႃႉၵႂႃႇတႅၼ်းၵွၼ်ႇလႄႈ ပေႃးဝႃႈလုၵ်ႈၶႃႈၼၢင်းၵိူတ်ႇဢွၵ်ႇမႃးယဝ်ႉ မၼ်းယႂ်ႇမႃးၼႆၵေႃႈ ၶႃႈၼၢင်းဝႆႉမိူဝ်း ၼႆဝႃႈ။ ၶုၼ်တိူင်ႇၶမ်းၼႆႉ ဢမ်ႇယွမ်း ဢမ်ႇလႆႈ ၼႆဝႃႈ။ ၼႃႈတီႈၽႂ်ၼႃႈတီႈမၼ်းဝႃႈ မၼ်းၸၢင်ႈဝဵၼ်ႉလႆႈ ၼႆဝႃႈ ဢမ်ႇၸၢင်ႈဢဝ်ၽႂ်တၢင်ႇလႆႈ ၼႆဝႃႈ။ ဝႃႈၸိုဝ်ႈယွၼ်းၸိုဝ်ႈၵေႃႈတိုၵ်းဝႃႈ။ ၵမ်းၼႆႉၵေႃႈပဵၼ်ၼၼ်ၼႃႇဝႃႈ လိူဝ်သေတိူင်ႇၶမ်း ၼေႃႇလွင်းၸဝ်ႈၼၼ်ႉၼႃႇ မၼ်းၸင်ႇတေၵႂႃႇယွၼ်း။ ပေႃးမၼ်းၵႂႃႇယွၼ်းၶႂၢင်ႉဢဝ်ၼႆၵေႃႈ တိူင်ႇၼေႃႇလွင်းၸဝ်ႈၼၼ်ႉၵေႃႈ ဢမ်ႇပဵၼ်သင် ယႃႇပေမႆႈၸႂ် ၵဝ်တေႁႃဢၼ်တၢင်ႇၵႂႃႇၵူၺ်း မိူဝ်းယူႇၵတ်းၵတ်းယဵၼ်ယဵၼ်ၼေႃႈ ၼႆ။ ၵေႃႈလႆႈထိုင်ဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈၼေႃႇဢလွင်း ပဵၼ်တိူင်ႇၶမ်းဢႃႉ တူဝ်မၼ်းၸဝ်ႈၵမ်းလဵဝ်ဢႃႉ ၶဝ်ႈမႃးႁႃၵမ်းလဵဝ်ဢႃႉ လူဝ်ႇပႂ်ႉႁႂ်ႈမၼ်းယိင်းဢႃႉ။ ပေႃးၶုၼ်ႁေႃၶမ်းမႃးတီႈမၼ်းယိင်းယဝ်ႉၼႆၵေႃႈ တိူင်ႇၶမ်းလူင်ၼၼ်ႉၵေႃႈ ၶဝ်ႈမႃးႁႃမၼ်းၵမ်းလဵဝ်ဢႃႉ။ မၼ်းၵေႃႈတူၵ်းၸႂ်ဝႃႈ ႁဵတ်းသင်လႃႇ ၵူဝ်တၢႆႁႃႉ ၼႆဝႃႈ။ ၵေႃႈၶေႃၶႂ်ႈၵိၼ်ၼိူဝ်ႉၵေႃႈ ၶႂ်ႈၵိၼ်ၵႄႈၶႄႈ ၸိူဝ်းၵေႃႈႁဵတ်းလႄႈ ၼႆဝႃႈ။ မၼ်းသမ်ႉမေႃလၢတ်ႈၵႂၢမ်းၵူၼ်းၼႆၵေႃႈ မၼ်းၼၼ်ႉ တိူင်ႇၶမ်းၼၼ်ႉ ၵွပ်ႈပိူဝ်ႈသင်လႃႇ ၵူဝ်တၢႆၼႆ မီးလွင်ႈသင်လႃႇ။ သေတီႈၵဝ်ပေႃးဝႆႉဢသၢၵ်ႈဢဝ်ဢႃႉ ပေႃးပဵၼ်ၶုၼ်ၼႆ ၵဝ်ဢမ်ႇယိင်း မိူဝ်ႈၶဝ်ယိင်း ၵဝ်ၵေႃႈတေဢမ်ႇယိင်း။ မီးလွင်ႈတၢင်းသင်လႄႈ ႁဵတ်းသင်လႄႈ ဢမ်ႇၵူဝ်တၢႆ ႁဵတ်းသင်သမ်ႉ ဢွၵ်ႇမႃးၸိူင်ႉၼႆ ၼႆဝႃႈ ဝႃႈၸိူင်ႉၼၼ်ဝႃႈ။ ၵေႃႈလႆႈတိုင်ၼေႃႇ လွင်းၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈဝႃႈ မၼ်းမီးမႄႈတိုင် မၼ်းတိုၵ်ႉၸပ်းတွင်ႉဝႆႉလႄႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႆ ၵဝ်မႃးတၢင်မၼ်းဢေႃႈ ၼႆဝႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးလုၵ်ႈလဵၵ်ႉဢွၼ်ႇယူႇလႄႈ မၼ်းၵေႃႈလၢတ်ႈၵႂၢမ်းတေႃႇၶုၼ်ႁေႃၶမ်းဝႃႈ ၶုၼ်ႁေႃၶမ်းၸဝ်ႈ ပေႃးပဵၼ်ၸိူင်ႉၼႆတႄႉ ၵဝ်ဢမ်ႇႁႅမ် ၵဝ်ဢမ်ႇဢဝ် ၼႆဝႃႈ။ ႁႅမ်ၵေႃႈႁႅမ်ၼႆ ၼႆဝႃႈ။ ၵူၺ်းၵႃႈ ပေႃးဢမ်ႇႁႅမ် ဢၼ်ဝႃႈၼၼ်ႉ မၼ်းၵေႃႈသမ်ႉၶိုၼ်းယွၼ်းထွမ်ႇတြႃး ၶုၼ် ယင်းၵေႃႈ တိူင်ႇၶမ်းၼၼ်ႉဝႃႈ။ တိူင်ႇၶမ်းၼၼ်ႉၵေႃႈ ႁေႃးတြႃးပၼ်မၼ်းဝႃႈ မဵဝ်းၶႃႈသတ်း တတ်းၸီးဝိတ်ႉ ဢသၢၵ်ႈပိူၼ်ႈ ဢၼ်ဝႃႈၼၼ်ႉ ဢသၢၵ်ႈႁဝ်းၵေႃႈ တေပွတ်းဢိူဝ်ႈ။ ႁေႃးၵပ်းၵၢႆႇလူၺ်ႈလွင်ႈသိၼ်ႁႃႈ ဢမ်ႇလီဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလီလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇလီၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇလီဝႃႈၵမ်းပႅတ်ႉၵမ်းလႅၼ် ဢမ်ႇလီၵိၼ်လဝ်ႈမဝ်းယႃႈ ယဝ်ႉၵေႃႈ ပိူင်ၶုၼ် တႃႇတေဢုပ်ႉပိူင်ႇ ၽွင်းငမ်းမိူင်းၼၼ်ႉ တေလႆႈမီးယူႇ 10 ပိူင်ၼႆ။ ၼေႃႇလွင်းၸဝ်ႈႁဝ်းၼၼ်ႉ ႁေႃးတြႃးပၼ် ပေႃးႁေႃးတြႃးပၼ်မၼ်းယဝ်ႉၼႆၵေႃႈ မၼ်းၸင်ႇတေဝႃႈ ပေႃးပဵၼ်ၼင်ႇတႄႉ ၵဝ်တေပွႆႇသဵင်ႈသဵင်ႈယဝ်ႉ တိုင်ၸိူင်ႉၼႆၼႆဝႃႈ ၵဝ်တေဢမ်ႇၵိၼ်ထႅင်ႈယဝ်ႉ။ ၼေႃႇလွင်းၽြႃးပဵၼ်ၸဝ်ႈသမ်ႉဝႃႈ ယႃႇပေဝႃႈတိုင်ၵူၺ်းၼႆဝႃႈ တူဝ်သွင်တိၼ်သီႇတိၼ် ဢၼ်ယူႇၼႂ်းၼႄႇၸဝ်ႈႁဝ်းၼႆႉ ပေႃးပဵၼ်လႆႈၼႆ ၶႃႈတေလူႇၶႃမူတ်းမူတ်း ယႃႇပေႁဵတ်းႁင်းၶဝ်ၼႆဝႃႈ။ ၶုၼ်ႁေႃၶမ်းၵေႃႈ ႁပ်ႉပၢၵ်ႇမၼ်းဝႃႈ ဢမ်ႇႁဵတ်းဢႃႈ ယႃႇပေဝႃႈၶိူဝ်းတိုင်ၶဝ်ဝႆႉ။ ၼေႃႇလွင်းၸဝ်ႈၼၼ်ႉ ဢမ်ႇဝႃႈပဵၼ်မဵဝ်းမႃႉ မဵဝ်းဝူဝ်း မဵဝ်းၵႂၢႆး ဢၼ်တူဝ်သတ်းသွင်တိၼ်သီႇတိၼ်ၸိူဝ်းၼၼ်ႉၼႃႇ ႁႂ်ႈပွႆႇဢသၢၵ်ႈၶဝ်သဵင်ႈသဵင်ႈဝႃႈ ၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ၶုၼ်တိူင်ႇၶမ်းၼၼ်ႉ မၼ်းဢမ်ႇၸႂ်ႈဝႃႈ ၸၢတ်ႈၼႆႉၵူၺ်း ၸၢတ်ႈမိူဝ်ႈၵွၼ်ႇၵေႃႈ ၵဝ်လႆႈသွတ်ႇဢသၢၵ်ႈၶဝ်မႃး ၸၢတ်ႈၼႆႉ သွတ်ႇဢဝ်ၶိူဝ်းတိုင်တင်းမူတ်းတင်းသဵင်ႈ သွတ်ႇဢဝ်ဝေႇၼေႇယသတ်ႉတဝႃႇတင်းမူတ်းတင်းသဵင်ႈၼႆႉ ပေႃးလႆႈပူၼ်ႉလွင်ႈတၢင်းတုၵ်ႉၶ မူတ်းမူတ်းသဵင်ႈသဵင်ႈ ၼႆႉ ၽြႃးပဵၼ်ၸဝ်ႈႁေႃးတြႃးၸိူင်ႉၼႆ သုတ်းၵႂႃႇၵေႃႈ ၵူၼ်းဢၼ်မႃးထွမ်ႇတြႃး လႆႈယိၼ်းတြႃးၵၼ်ၼႆႉၵေႃႈ လႆႈပဵၼ်တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇ ၵေႃႈလႆႈတင်းၼမ်မၼ်းၼႃႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်းတဵၼ်ႇႁဝ်း ဢဝ်လွင်ႈဝုတ်ႉထုဢၼ်ၼႆႉမႃးႁေႃးၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ လွင်ႈတၢင်းၵတ်ႉၶႅၼ်ႇဝႃႈၼၼ်ႉ ဢမ်ႇၸႂ်ႈဝႃႈပဵၼ်ၵူၼ်းၵူၺ်း ပဵၼ်သတ်းမဵဝ်းလႂ်ၵေႃႈ ၸွႆႈၸိူဝ်ႉၶိူဝ်းၸဝ်ႈၵဝ်ႇ ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇ ဢမ်ႇၸႂ်ႈဝႃႈၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆၵေႃႈ ၼင်ႇႁိုဝ်လႄႈ ပေႃးတေလွတ်ႈၽေးလွတ်ႈၽႆးၼႆႉ ဢဝ်ဢသၢၵ်ႈၸဝ်ႈၵဝ်ႇလႅၵ်ႈဢဝ် တိုၵ်ႉမေႃႁေႃးတြႃးဝႆႉ ပဵၼ်သတ်ႉတဝႃႇၵေႃႈ တိုၵ်ႉမေႃလၢတ်ႈၵႂၢမ်းၵူၼ်း တိုၵ်ႉမေႃႁေႃးတြႃးလႆႈ ဢၼ်ပိူၼ်ႈႁွင်ႉဝႃႈ ၸဝ်ႈပႃႇရမီႇ ဢၼ်ဝႃႈၼၼ်ႉၼႃႇ ယွမ်းၸုၼ်ႉၵူႈၸိူဝ်ႉၵူႈလွင်ႈ တႃႇတေလႆႈမႃးသပ်ႉပၺ်ႇၺုတၺၢၼ်ႇ တႃႇတေလႆႈႁူႉႁၼ်ဢၼတ်ႉတ ဢၼ်ဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ။ ဢၼ်ႁဝ်းၼႆႉ မၼ်းမိူၼ်ၼင်ႇ မၢၵ်ႇမႆႉမၼ်းသုၵ်းတူဝ်ႈၼႆႉ ႁဝ်းလူဝ်ႇဝီးၵိၼ်ၼႆႉၼႃႇ။ ၽြႃးပဵၼ်ၸဝ်ႈၼႆႉ ၵႃႈၸူဝ်ႈတေလႆႈၸိူဝ်ႉလႆႈၽၼ်းမၼ်းမႃးၼႆႉ တူၺ်းၼႂ်းၶၢဝ်းတၢင်းၵႃႈႁိုဝ်ၼၼ်ႉ သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ လႆႈပဵၼ်သတ်ႉတဝႃႇၼႆႉ ၼမ်လိူဝ်ပဵၼ်ၵူၼ်းဝႃႈ ဢၼ်သၢင်ႈပႃႇရမီႇၼႆႉ ၵူၼ်းၼႆႉပဵၼ်ၵႄႇဝႃႈ ဢၼ်ပဵၼ်သတ်ႉတဝႃႇၼႆႉ ၼမ်ၼႃႇ။ ၵႃႈၸူဝ်ႈတေလႆႈၸိူဝ်ႉလႆႈၽၼ်း ဢၼ်ႁဝ်းလႆႈမႃးၵျၢင်ႉတိုဝ်းၵၼ် ယူႇၽွင်းယၢမ်းလဵဝ်ၼၼ်ႉ ၸိူဝ်ႉၽၼ်းၵေႃႈ ၽြႃးပဵၼ်ၸဝ်ႈႁဝ်း မီးဝႆႉပုၵ်ႇသွမ်ႈဝႆႉဝႃႈ တူၼ်ႈၵေႃႈၶိုၼ်ႈဝႆႉလီလီဢႃႈ။ မၢၵ်ႇမၼ်းၵေႃႈ မီးဝႆႉလီလီဢႃႈ။ ၼႂ်းၼိုင်ႈတူၼ်ႈ မီးမၢၵ်ႇၵႂႃႇပႅတ်ႇႁူၺ်ႇၼၼ်ႉၼႃႇ။ မၼ်းမီးဝႆႉလီလီဢႃႈ။ ႁဝ်းလူဝ်ႇႁတ်းႁတ်းလႄႈ ႁဝ်းလူဝ်ႇၶိုၼ်ႈတူၼ်ႈမၼ်းလႄႈ ဝိတ်းၵိၼ်မၢၵ်ႇၼႆ။ ၵူၺ်းၵႃႈ မိူဝ်ႈတေၶိုၼ်ႈ ဢၼ်ႁဝ်းပႃးထူင်ၶိုၼ်ႈၼၼ်ႉၼႆႉ လုၵ်ႉၶိုၼ်ႈမၼ်းထိုင်တူၼ်ႈမၼ်းၼႃႇ၊ ၶိုၼ်ႈထိုင်ပေႃးလႆႈဝိတ်းမၢၵ်ႇမၼ်းၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၼူသွင်တူဝ်ၼႆႉ မၼ်းတေပႂ်ႉၶူပ်းသေႇသေႇ ၼူၽိူၵ်ႇလႄႈၼူလမ်ၼၼ်ႉ ႁဝ်းဢမ်ႇတၼ်းထိုင်တူၼ်ႈမၼ်းၼႃႇ။ တိုၼ်းၶူပ်းထူင်ႁဝ်းဢေႃႈ။ တိုၼ်းၶူပ်းၵိင်ႇ ဢၼ်တီႈႁဝ်းတေသိုပ်ႇၵႂႃႇၼၼ်ႉၼႆႉ မၼ်းၶူပ်းတိုၼ်းဝၼ်းတိုၼ်းၶိုၼ်းၼႃႇ။ ၼူသွင်တူဝ်မၼ်းပဵၼ်သင်လႃႇ၊ ၼူလမ်ၼၼ်ႉပဵၼ်ၵၢင်ၶိုၼ်းၼႃႇ၊ ၼူၶၢဝ်ပဵၼ်ၵၢင်ဝၼ်းၼႃႇ။ ဢၼ်ၼႆႉၶူပ်းၵိၼ်ႁဝ်းတိုၼ်းဝၼ်းတိုၼ်းဝၼ်းၼႃႇၼႆႉ။ ၶူပ်းၵိၼ်ထူင်ႁဝ်း ၶူပ်းၵိၼ်တူဝ်ႁဝ်း တိုၼ်းဝၼ်းတိုၼ်းဝၼ်းၼႃႇ။ ပေႃးဝႃႈမၼ်းတၼ်းၶူပ်းၵႂႃႇသဵင်ႈသဵင်ႈယဝ်ႉၼႆၵေႃႈ မၢၵ်ႇဢၼ်တီႈမၼ်းယူႇၼိူဝ်တူၼ်ႈၼႆႉၵေႃႈ ႁဝ်းဢမ်ႇၸၢင်ႈဢဝ်ဢၼ်လႂ်သႂ်ႇမၼ်းယဝ်ႉဝႃႈ။ ၵွပ်ႈပိူဝ်ႈမၼ်းသုင်ၼႃႇလႄႈ ႁဝ်းဢမ်ႇမီးဢၼ်လႂ်သႂ်ႇမၼ်းယဝ်ႉဝႃႈ။ ႁဝ်းတေဢမ်ႇၵဵပ်းလႆႈဢႃႈ။ ၶၢဝ်းၼိုင်ႈသုတ်းမႃးၵေႃႈ ႁၢမ်းပဝ်ႇ ဢမ်ႇလႆႈသင်ဢႃႈ။ ၼႆႉ မၼ်းတေၶူပ်းၵႂႃႇတီႈတင်ႈတႄႇဢၼ်ႁဝ်းမီးၶိူင်ႈဢီႈသင် တီႈဢၼ်ႁဝ်းတေဢဝ်ၵႂႃႇသႂ်ႇၼၼ်ႉ မၼ်းတေၶူပ်းပႅတ်ႈလူင်းမူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈမၼ်းပႆႇတၼ်းၶူပ်းတိူဝ်ႉၼၼ်ႉ ႁႂ်ႈႁဝ်းတၼ်းၼင်ႇတၢင်းမၼ်း။ ၸင်ႇဝႃႈ ယႃႇပေပႂ်ႉၶိင်ႇပႂ်ႉၶၢဝ်း ပႂ်ႉဝၼ်းပႂ်ႉလိူၼ် ယႃႇပေပႂ်ႉၵၢင်ဝၼ်းၵၢင်ၶိုၼ်း။ ၵမ်းၵၢင်ဝၼ်းၵွၼ်ႇလႄႈ ၼူၵၢင်ၶိုၼ်းၼႃႇ ၶူပ်းၵိၼ်ထိုင်ၶိုၼ်းၼၼ်ႉၼႃႇ။ ၵမ်းၵၢင်ၶိုၼ်းၵွၼ်ႇလႄႈ ၼႆၵေႃႈ ၼူၶၢဝ်ၶူပ်းၵိၼ်တင်းဝၼ်းၼၼ်ႉၼႃႇ။ မၼ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႃႇ မၼ်းၵေႃႈတေဢမ်ႇႁွတ်ႈထိုင် တၢၼ်ႇႁဝ်းတေလႆႈမၢၵ်ႇမႃးၵိၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်ၸရႃးၼႆႉ မၼ်းငၢႆႈၸိူင်ႉႁိုဝ်ၼႆ ႁဝ်းလူဝ်ႇႁတ်း ႁတ်းဝိတ်းမၢၵ်ႇမၼ်းၼႆႉ။ တေလႆႈဝႃႈ ၸိူဝ်ႉမၼ်းၼႆႉၵေႃႈ ပိူၼ်ႈ ၽြႃးပဵၼ်ၸဝ်ႈႁဝ်း ပေႃးႁႃမႃးယဝ်ႉ ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ တီႈဝႃႈဢမ်ႇပုၵ်ႇႁႃႉၼႆၵေႃႈ သမ်ႉပေႃးပုၵ်ႇမႃးၼၼ်ႉၼႆႉ ပုၵ်ႇမႃးၼႂ်းၶၢဝ်းတၢင်း တွၼ်ႈမၼ်းၸဝ်ႈဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆႉၼႆႉ မၼ်းၵေႃႈယင်းပုၵ်ႇမႃးထိုင် 2566 မိူဝ်ႈလဵဝ်ၼႆႉ။ တူၼ်ႈမၼ်းၵေႃႈယင်းတိုၵ်ႉမီးယူႇ၊ ၾႆးမၼ်းၵေႃႈယင်းတိုၵ်ႉမီးယူႇ၊ မၢၵ်ႇမၼ်းၵေႃႈယင်းတိုၵ်ႉမီးယူႇ၊ ၸိူဝ်ႉမၼ်းၵေႃႈယင်းတိုၵ်ႉမီးယူႇ။ ႁဝ်းလူဝ်ႇမီးၼႃႈတီႈ လွင်ႈတၢင်းၶတ်းၸႂ်ၼႆႉ သိုပ်ႇၶိုၼ်ႈၵႂႃႇ ႁႂ်ႈဝိတ်းႁႂ်ႈလႆႈ ၵေႃႈတေလႆႈၸႂ်ႉၶိင်ႇၸႂ်ႉၶၢဝ်းၸႂ်ႉယၢမ်း သမ်ႇမႃႇဝႃႇယႃႇမ လွင်ႈတၢင်းၶတ်းၸႂ်ၼႆႉ ႁႂ်ႈမၼ်းမီး ဢထိထၢၼ်ႇၼႆႉ ယႃႇပေႁႂ်ႈလူႉၼၼ်ႉၼႆႉ။ ဢၼ်ၼႆႉပဵၼ်ပိူင်လူင် ဢၼ်လမ်ႇလွင်ႈမၼ်း ၼိူဝ်ပိူၼ်ႈသဵင်ႈသဵင်ႈ။ ၸင်ႇဝႃႈ ပေႃးႁဝ်းလႆႈမႃးထွမ်ႇမႃးငိၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ဢၼ်ၼႆႉပဵၼ်ႁူဝ်ၸႂ်လူင်မၼ်းၼႃႇ။ ၵၢၼ်တီႈႁဝ်းသၢင်ႈတြႃးၼႆႉ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ ဢၼ်ႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉ ပဵၼ်လွၼ်ႉပဵၼ်ၵႅၼ်ႇမၼ်းၼႃႇ။ ပေႃးႁဝ်းမေႃဢဝ် ဢၼ်ၼႆႉပဵၼ်ႁူဝ်ဢၼ်ႁူဝ်ထူၼ်ႈၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶၼႆႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆႉ၊ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉၸဵပ်းပဵၼ်ဢၼတ်ႉတ။ လႄႈ ပေႃးပွင်ႇၵႂၢမ်းတႆးႁဝ်းၵေႃႈ ထမ်းမီးႁၼ် ထမ်းၸႂ်ႁူႉ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်သၼ်ႇဝႆၶူမ်းတႆႇ၊ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၸင်ႇဝႃႈ ယႃႇပေမုင်ႈမွင်းသူးတွင်း ၽြႃးသူတင်းၼႃႈတင်းႁဝ်းဝႃႈ။ မိူဝ်ႈလဵဝ် ႁဝ်းၵေႃႈလႆႈမႃးထူပ်းၺႃး လႆႈဝႃႈထူပ်းၺႃးၽြႃးဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးၼႆႉ မၼ်းပွင်ႇလႆႈၼိုင်ႈသူဝႆႉ၊ မီးသူတီႈသွင် တႃႇတေပွင်ႇမႃးထႅင်ႈတိူဝ်ႉ၊ ပေႃးယင်းတိုၵ်ႉမီးၽြႃးယူႇ ယင်းတိုၵ်ႉမီး ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ယင်းတိုၵ်ႉမီးၶၼ်ႇထႃႇ သမ်ႇမႃႇသမ်ႇပုတ်ႉထၼၼ်ႉ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ယင်းတိုၵ်ႉမီးထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼၼ်ႉ မီးၽြႃးပဵၼ်ၸဝ်ႈ တႃႇတေပွင်ႇမႃးထႅင်ႈ ၵေႃႈယင်းတိုၵ်ႉမီးၽြႃး ၼႂ်းပိုၼ်းၼႂ်းလိၵ်ႈတႄႉဝႃႈဝႆႉ ၸိူဝ်းၼႆႉ ပေႃးဝႃႈယင်းမီးထၢတ်ႈတေႃႇၽြႃးပဵၼ်ၸဝ်ႈယူႇၼႃႇ တွင်ႈမဵတ်ႉငၢၼ်းလဵဝ်ၵူၺ်းၵေႃႈ ၽြႃးပဵၼ်ၸဝ်ႈသူ တၢင်ႇသူၼႆႉ ဢမ်ႇၸၢင်ႈပွင်ႇမႃးတိူဝ်ႉ ၽြႃးယင်းတိုၵ်ႉမီးယူႇဢႃႈ။ တီႈၽြႃးပဵၼ်ၸဝ်ႈဢီးလူႁဝ်းဝႆႉၼၼ်ႉ ပိူၼ်ႈႁွင်ႉဝႃႈ ၼႂ်းၼႃႇမထမ်းၼႆႉ ယင်းတိုၵ်ႉမီးယူႇ။ ပေႃးမိူဝ်ႈလႂ်လႄႈ ၽြႃးပဵၼ်ၸဝ်ႈ ပေႃးဝႃႈမူတ်းသုတ်းသဵင်ႈယဝ်ႉ ထၢတ်ႈတေႃႇၵေႃႈဢမ်ႇမီးဢႃႈ။ ပေႃးမိူဝ်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵေႃးတမႁဝ်း တေသုတ်းၼႆႉ ဢမ်ႇဝႃႈလွင်ႈထၢတ်ႈတေႃႇ ဢမ်ႇဝႃႈလွင်ႈသဵၼ်ႈၶူၼ်ႁူဝ် ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈၶဵဝ်ၽင်ၶမ်း တီႈမၼ်းမီးယူႇၼႂ်းလူၵ်ႈလေႃးၵႃႉၼႆႉ မၼ်းတေႁၢႆမူတ်းဢႃႈ။ ဢမ်ႇမီးဢႃႈ ဢမ်ႇလိူဝ်သေဢိတ်းယဝ်ႉဢႃႈ။ ပေႃးဝႃႈယင်းတိုၵ်ႉမီးယူႇၼႆ လႆႈပွင်ႇဝႃႈ ၽြႃးပဵၼ်ၸဝ်ႈ ယင်းတိုၵ်ႉယူႇၸွမ်းႁဝ်းသေသေ။ ပေႃးႁဵတ်းတႄႉ ႁဝ်းတေႁၼ်တႄႉ ႁဝ်းတေထူပ်းတႄႉ။ ၵွပ်ႈပိူဝ်ႈၸႂ်တူဝ်ၼၼ်ႉၼႆႉ ႁဝ်းယင်းဢမ်ႇပႆႇႁွတ်ႈၵႂႃႇထိုင်လႄႈ မၼ်းဢမ်ႇၸၢင်ႈၵႂႃႇႁပ်ႉႁူႉလႆႈ။ ပေႃးမၼ်းႁွတ်ႈၵႂႃႇထိုင်တီႈၼိပ်ႉပၢၼ်ႇယဝ်ႉၼႆ မၼ်းၸင်ႇတေႁပ်ႉႁူႉလႆႈ။ သဢုပတိသေႇသၼိပ်ႉပၢၼ်ႇၼၼ်ႉၵေႃႈ ႁပ်ႉႁူႉလႆႈၼၼ်ႉၵေႃႈ ဢၼ်ႁပ်ႉႁူႉလႆႈလီၼႆႉ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ ၶၼ်ႇထႃႇလပ်းသုတ်းသဵင်ႈၵဵင်ႈၵႂႃႇ ႁွင်ႉဝႃႈ ဢၼုပတိသေႇသ။ ယင်းတိုၵ်ႉမီးၶၼ်ႇထႃႇၼၼ်ႉ ႁွင်ႉဝႃႈ သဢုပတိသေႇသ။ ၼႆႉ မၼ်းၵေႃႈတိုၼ်းႁၼ်ၽြႃး ၽြႃးၼႆႉယင်းပႆႇ သႃႇသၼႃႇၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ မၼ်းပႆႇသုတ်းတိူဝ်ႉ။ ၽြႃးပဵၼ်ၸဝ်ႈ တႄႉဝႃႈ ယင်းတိုၵ်ႉမီးယူႇ ၼႂ်း 84,000 ၼႆႉ မီးဝႆႉထိုင် 84,000 သူၼၼ်ႉၼႃႇ။ ထမ်း 84,000 ၵွင်ၵေႃႈ ပွင်ႇဝႃႈ ၽြႃးပဵၼ်ၸဝ်ႈ မီးဝႆႉ 84,000 သူ။ တႄႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႂ်း 84,000 သူၼၼ်ႉၵေႃႈ သမ်ႉပဵၼ်ဢၼတ်ႉတသဵင်ႈသဵင်ႈ၊ မၼ်းယဝ်ႉတီႈဢၼတ်ႉတသဵင်ႈသဵင်ႈ၊ မၼ်းယဝ်ႉတီႈဢၼ်ႁဝ်းမေႃပွႆႇမေႃၽႃႈမေႃဝၢင်းၼႃႇ။ ပေႃးမေႃပွႆႇမေႃၽႃႈမေႃဝၢင်းၼႆၵေႃႈ ပဵၼ်ဢတ်ႉတၼၼ်ႉၼႃႇ၊ ဢၼ်ႁဝ်းႁေႃးမိူဝ်ႈၸဝ်ႉဝႃႈ ၵပ်းၵၢႆႇလူၺ်ႈ ဢတ်ႉတၼွၵ်ႈ ဢတ်ႉတၼႂ်းၼၼ်ႉ။ ၽြႃးပဵၼ်ၸဝ်ႈၼႆႉ ႁႃတၢၼ်ႇၼၼ်ႉလူး။ ၸင်ႇဝႃႈ မႁႃႇဢတ်ႉတ တင်း ဢတ်ႉတၵဝ်ႇ မႁႃႇၵဝ်ႇ ဢၼ်ဝႃႈၼၼ်ႉ ၼႂ်းၶၢဝ်းတၢင်း 6 ပီ ယွမ်းသွင်မိူၼ်ၵၼ်ၼႃႇ။ ဢတ်ႉတတၢင်းၼွၵ်ႈၼႆႉ သေဢသင်ႇၶႆႇပႆႇသႅၼ်ၵမ်ႇၽႃႇ၊ ဢတ်ႉတတၢင်းၼႂ်းၼႆႉ 6 ပီ ယွမ်း 2 လိူၼ် ၵေႃႈလႆႈပဵၼ်ပုတ်ႉထမႃး။ ၸင်ႇဝႃႈ လွင်ႈဢတ်ႉတလႄႈ ဢၼတ်ႉတၼႆႉ တေလႆႈဝႃႈ မၼ်းပဵၼ်ၶေႃႈဢၼ်ၵမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈ ဢတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶသဵင်ႈသဵင်ႈ၊ ဢၼတ်ႉတၼႆႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶသဵင်ႈသဵင်ႈ။ ဢၼ်ႁဝ်းမႃးၵျၢင်ႉတိုဝ်းၵမ် ဢၼတ်ႉတၼႆႉ ႁဝ်းဢဝ်ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶၼၼ်ႉ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ပေႃးသဵတ်ႈၸႃႇၼႆႉၵေႃႈ ႁွင်ႉဝႃႈ ဢဝ်မၵ်ႉၵသဵတ်ႈၸႃႇၼၼ်ႉ တတ်းပႅတ်ႈ သမုတယသဵတ်ႈၸႃႇ။ ဢဝ်ၽႃႈမိတ်ႈဢၼ်ၽၢႆၽၢႆၶူမ်းၶူမ်း တတ်းပႅတ်ႈၸိူၵ်ႈတီႈမၼ်းၶႅင်ၶႅင်ၼၼ်ႉ တေႃႇထိုင်ပေႃးၶၢတ်ႇတူၵ်းၵႂႃႇ။ ၸႂ်ႈသင်ဝႃႈ ႁဵတ်ႇတႃႇတေလႆႈၼိပ်ႉပၢၼ်ႇၼႆႉ ပဵၼ်ဢၼတ်ႉတ။ ႁဵတ်ႇတီႈႁဵတ်းႁႂ်ႈႁဝ်း ဢမ်ႇပူၼ်ႉဢပႄႇသီႇၽုမ်ႇမိလႆႈ ပဵၼ်ဢတ်ႉတ ၼႆၸွင်ႇဝႃႈ မၼ်းၶႂ်ႈမႃးလွၵ်းလၢႆလၢႆးလႂ်ၼႆၵေႃႈ ႁဝ်းလူဝ်ႇလႆႈၸုၼ်ႉ လူဝ်ႇလႆႈပွႆႇ လူဝ်ႇလႆႈၽႃႈဝၢင်း မူတ်းမူတ်းသဵင်ႈသဵင်ႈ ဢမ်ႇလူဝ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႇ တၢင်းၼွၵ်ႈၵေႃႈယဝ်ႉ တၢင်းၼႂ်းၵေႃႈယဝ်ႉ။ ပေႃးတၢင်းၼႂ်းပေႃႇမႃးၵေႃႈ ၶႅၼ်းလီ ဢၼ်ႁဝ်းမႃးၼင်ႈႁိုင်ႁိုင် ၼင်ႈႁိုင်ႁၼ်ၸဵပ်းၸဵပ်း ၼင်ႈႁိုင်ႁၼ်တုၵ်ႉၶ ၸိူဝ်းၼႆႉၼႆႉ ၵွပ်ႈပိူဝ်ႈၶႂ်ႈႁၼ်ၵဝ်ဝႆႉၼင်ႇၵဝ်ႇ ထိုင်တီႈၼင်ႈႁိုင် ပေႃးဝႃႈၼင်ႈၵမ်းလဵဝ်လႄႈ မၼ်းႁၼ်ၵဝ်ၵမ်းလဵဝ်ၵေႃႈ မၼ်းၶႅၼ်းလီဢႃႈ။ မၼ်းၵေႃႈလူဝ်ႇဝၢင်းတင်ႈတႄႇ ငဝ်ႈတေႃႇထိုင်သုတ်းပၢႆၵမ်းလဵဝ်ဢႃႈ။ ပေႃးထၢတ်ႈတြႃး ပေႃးမၼ်းၼင်ႈယဝ်ႉၵေႃႈ ႁၼ်ၵဝ်ၵမ်းလဵဝ်ၼႆႉ ၶႅမ်ႉဢဝ်ဢႃႈ ထၢတ်ႈမၼ်း။ ပေႃးယင်းတိုၵ်ႉႁၼ်ပိူၼ်ႈယူႇၼႆႉ မၼ်းယင်းၵေႃႈ ယင်းတိုၵ်ႉလူဝ်ႇလႆႈႁဵတ်းယူႇတိၵ်းတိၵ်း။ လူဝ်ႇၶတ်းၸႂ်ႁၼ်ၸဵပ်းၼမ်ၼမ် ႁၼ်တုၵ်ႉၶၼမ်ၼမ် ၼမ်ၵိူဝ်ႇလီၶႃႈၼၼ်ႉ ယႃႇပေၵူဝ်ဝႃႈမၼ်းၼမ် ယႃႇပေၵူဝ်ဝႃႈမၼ်းယွမ်းမၼ်းသဵင်ႈ ၼမ်ၵိူဝ်ႇၵေႃႈလီၶႃႈၼၼ်ႉၼႃႇ။ ပေႃးမၼ်းၼမ်ပဵၼ်ၼမ် ႁိုင်ပဵၼ်ႁိုင် ၸဵပ်းပဵၼ်ၸဵပ်း တုၵ်ႉၶမႃး ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆၼႆႉ မီးဢႃႈ တၢင်းၼွၵ်ႈၼႆႉ လိူဝ်သေတၢင်းၼႂ်းလွၼ်ႉလွၼ်ႉ လိူဝ်သေၵႃ ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၸဵပ်းၵဝ် ၸိူဝ်းၼၼ်ႉ ပေႃးႁၼ်မႃးယဝ်ႉၼႆၵေႃႈ ဢဝ်ဢွၵ်ႇတိၵ်းတိၵ်းဢႃႈ။ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၸႂ်ၵဝ် ၶၼ်ႇထႃႇၶွင်ၵဝ် မီးပဵၼ်ဢၼတ်ႉတ။ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း ထမ်းမီးႁၼ် ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉ တွၼ်ႈၼႆႉ သၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉၸုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဝႃႈ ဢၼ်ၸဵပ်းၵႅၼ်ႇတူင်ႉ တွၼ်ႈၼႆႉ သၼ်ႇသၼ်ႇဝႆ ၶူမ်းတႆႇမႆႈၵတ်းၼၼ်ႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်း ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼႆႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်၊ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၼႆႉ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း။ ဢၼတ်ႉတၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႆးပူၼ်ႉ ယႃႇပေဝႃႈၽိူင်းပူၼ်ႉ တီႈဢၼ်ႁဝ်းဝူၼ်ႉၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။